ယဝ်ႉ ၼင်ႇပီၼႆႉ ၼႂ်းဝႃႇႁဝ်းၸဝ်ႈ တေႇသၼႃႇတြႃး မင်ႇၵလႃႇ 38 ပႃးၼႆႉ ႁေႃးမႃးတီႈတၢင်ႉယၢၼ်း ႁေႃးမႃးတီႈမူႇၸေႊ။ မိူဝ်ႈဝႃး ၶိုၼ်းမႃးသိုပ်ႇႁေႃး မင်ႇၵလႃႇမၢႆ 24 သၼ်ထုတ်ႉတိသႃႇၼႆႉ မိူဝ်ႈၼႆႉသမ်ႉ တေသိုပ်ႇႁေႃးထႅင်ႈ ၵႃႇရ ပုပ်ႉပေႇ သၼ်ထုတ်ႉတိသႃႇ ၵတိၺ်ႇၺုတႃႇၼႆႉ ဢၼ်ပဵၼ်ၵတိၺ်ႇၺု လွင်ႈလႆႈႁူႉၸၵ်းၵျေးၸူးပိူၼ်ႈၼၼ်ႉၼႆႉ မင်ႇၵလႃႇမၢႆ 25 ၼႆႉ မင်ႇၵလႃႇမၢႆလႂ်ၵေႃႈ ဢၼ်မိူဝ်ႈဝႃး ဢၼ်ဝႃႈ သၼ်ထုတ်ႉတိသႃႇၼႆႉ ႁဝ်းယႃႇပေလေႃးၽယႂ်ႇၼႆႉ ၶဝ်ႈပဵၼ်မင်ႇၵလႃႇလီယဝ်ႉ။ ပေႃးဝႃႈႁဝ်းႁႅင်းလေႃးၽ လမ်ႇမၢၵ်ႈလူဝ်ႇၵိူဝ်းလၢမ်းၼႃႇၽႅဝ် ပေႃးၼႆၸိုင် ဢၼ်ၼႆႉ မၼ်းပဵၼ်မင်ႇၵလႃႇၼႆႉ ၸွင်ႇလႆႈပဵၼ်မင်ႇၵလႃႇႁိုဝ်။ ၵူၼ်းဢၼ်လေႃးၽယႂ်ႇၼၼ်ႉၼႆႉ မၼ်းၸၢင်ႈတုၵ်ႉၶ ၸွင်ႇၸၢင်ႈတုၵ်ႉၶႁိုဝ်။ မိူဝ်ႈဝႃး ႁဝ်းၸဝ်ႈၵေႃႈ ၶႆႈၼႄၵႂႃႇ လွင်ႈၸိူင်းမၼ်း ၵႂႃႇတင်းၼမ် ဢၼ်ၶဝ်ၵႂႃႇၶုတ်းၼမ်ႉမေႃႇၼၼ်ႉၼႆၵေႃႈ ၶဝ်လႆႈတုၵ်ႉၶ ဝၢႆးလိုၼ်းမႃး ၵႂႃႇၶုတ်းၺႃး တွင်းလမ် ၵႂႃႇၶုတ်းၺႃးထႅင်ႈ ၶိုၼ်းၶုတ်းၶဝ်ႈထႅင်ႈ သမ်ႉလႆႈတွင်းလိူင် ၼေႃႈ ၵႂႃႇၶုတ်းၼမ်ႉမေႃႇႁၢမ်းၼၼ်ႉ ယၢမ်းၶိုၼ်းၶုတ်းထႅင်ႈ သမ်ႉလႆႈမႃးသႅင်ၶႆႇမုၵ်ႉ ၶုတ်းထႅင်ႈ သမ်ႉလႆႈမႃးၵႅဝ်ႈသႅင်ငိုၼ်းၶမ်း ၶုတ်းထႅင်ႈ သမ်ႉၵႂႃႇလႆႈမႃးသႅင်လႅင်ၼႆ ၼေႃႇၶမ်းၽြႃးပဵၼ်ၸဝ်ႈဝႃႈ ပေႃးလႃႈ ယႃႇပေသိုပ်ႇၶုတ်းထႅင်ႈယဝ်ႉၼႆ ဝႃႈၼႆတီႈၶဝ်ၵေႃႈ တႄႉဝႃႈ ၶဝ်ဢမ်ႇထွမ်ႇဢဝ်ၼႆ ၶဝ်ဢွၼ်ၵၼ်သိုပ်ႇၶုတ်းထႅင်ႈ ၽိူဝ်ႇၶုတ်းၵႂႃႇၵႂႃႇၺႃးႁၢင်ႈၼႆ ၵႂႃႇၺႃးၼၵႃးၵေႃႈ ၼၵႃးၵေႃႈ ၸဝ်ႈလၢမ်းႁေ ဢဝ်ၵွင်ႉဢဝ်ငူၼ်ႉၽူႇပၼ်ၶဝ်ၸိူဝ်းၼၼ်ႉ တၢႆပႅတ်ႈမူတ်း ၵိုတ်းၼေႃႇၶမ်းၽြႃးပဵၼ်ၸဝ်ႈ ၵေႃႉလဵဝ်ၵူၺ်းၼႆ။ ၶုၼ်ၼၵႃးၵၼ်ၶိုၼ်းမႃးဝႃႈ ၶဝ်ၸိူဝ်းၼႆႉ လမ်ႇမၢၵ်ႈလေႃးၽၼႃႇၼႆ ယႃႉႁိူၼ်းၵဝ်လႅဝ်မူတ်းဢႃႈ မီးမႂ်းၵေႃႉလဵဝ်ၵူၺ်း ႁၢမ်ႈတၢပ်ႈၶဝ်ၵေႃႈဢမ်ႇလႆႈၼႆ ၶူဝ်းငိုၼ်းၶမ်းၸိူဝ်းၼႆႉ ထုၵ်ႇပုၼ်ႈတႃႇမႂ်းယဝ်ႉၼႆ ၸင်ႇမိူဝ်းသူင်ႇပၼ်ၽြႃးပဵၼ် ၼေႃႇၶမ်းၽြႃးပဵၼ်ၸဝ်ႈ လႆႈမၢၵ်ႈမီးလီပဵၼ်ၵႂႃႇၼႆ။ ၸိူဝ်းဢၼ်လမ်ႇမၢၵ်ႈလေႃးၽယႂ်ႇၼၼ်ႉၼႆ ၸွင်ႇၸဵဝ်းတၢႆႁႃႉ ဢမ်ႇၸဵဝ်းတၢႆႁႃႉ။ ၸဵဝ်းတၢႆ။ တႄႇဝႃႈ ပေႃးႁႅင်းလေႃးၽယႂ်ႇၼႃႇၵေႃႈ ဢမ်ႇလႆႈ။ တီႈၼႂ်းၸႃႇတၵထႅင်ႈဢၼ်ၵေႃႈ ၼေႃႇၶမ်းၽြႃးပဵၼ်ၸဝ်ႈ ပဵၼ်ၵူၼ်းယူႇတီႈမိူင်းပႃႇရႃႇၼသီႇ ၽႂ်သေဝႃႈ မီးမေး မီးလုၵ်ႈယိင်းသၢမ်ယိင်းဝႃႈ၊ မီးလုၵ်ႈယိင်းသၢမ်ယိင်းဢေႃႈၼႆ။ ၼေႃႇၶမ်းၽြႃးပဵၼ်ၸဝ်ႈ သမ်ႉတၢႆၸဝ်ႉဢေႃႈ၊ သမ်ႉၵႂႃႇပဵၼ်ၼူၵ်ႉႁင်းသႃႇၶမ်း။ ပေႃးပဵၼ်ၼူၵ်ႉႁင်းသႃႇၶမ်းဢေႃႈၼႆၵေႃႈ ယူႇၼႂ်းထိူၼ်ႇပႃႇႁိမဝၼ်ႇတႃႇဢေႃႈ။ သမ်ႉၶုၵ်းၸႂ်လႆႈလုၵ်ႈမၼ်းမေးမၼ်း ၸွင်ႇၶဝ်မၢၵ်ႈမီးလီပဵၼ်ႁိုဝ် တၢင်းယူႇတၢင်းသဝ်းၶဝ်ပဵၼ်ႁိုဝ်ၼႆ ၽိူဝ်ႇမႃးတူၺ်းမီးၼႆ မႃးလဵပ်ႈတူၺ်းႁိူၼ်းမၼ်း မႃးႁၼ်ၶဝ်မႄႈလုၵ်ႈ မီးပေႃႈၸဝ်ႈႁိူၼ်းၼႆ တုၵ်ႉၶၶၢၼ်ၸႂ်ၼႃႇၼႆ။ ၼူၵ်ႉႁင်းသႃႇၶမ်း မႃးၸုၵ်းမႃးၸပ်းတီႈႁိူၼ်းၶဝ်ဢေႃႈ မႃးလၢတ်ႈတေႃႇမေးမၼ်း မေးၵဝ်ႇမၼ်းၼၼ်ႉ ၵဝ်ပဵၼ်ၸဝ်ႈပဵၼ်ၽူဝ်သူ တၢႆၵေႃႈပဵၼ်ၼူၵ်ႉႁင်းသႃႇၶမ်း တီႈလဵဝ် သူႁဵတ်းႁိုဝ် လွင်ႈၵိၼ်လွင်ႈယူႇသူၼႆ ႁဝ်းတုၵ်ႉၶၶၢၼ်ၸႂ်ၼႃႇ မေႃႁဵတ်းသင် မေႃႁဵတ်းၵၢၼ်သင်ၼႆ ယႃႇပေမႆႈၸႂ်ၼႆ ၵဝ်တေပၼ်သူ ၶူၼ်ၶမ်း ၼိုင်ႈသဵၼ်ႈ ၼိုင်ႈၵေႃႉၼိုင်ႈသဵၼ်ႈၼႆ ပၼ်လုၵ်ႈယိင်းမၼ်းၶူၼ်ၶမ်း။ လုၵ်ႈယိင်းမီးသၢမ်ယိင်း ပၼ်မႄႈၶဝ် ပၼ်ၼႆ သူဢဝ်ၼႆႉၶၢႆႁေ လဵင်ႉတွင်ႉသူၼႃႇၼႆ ၶဝ်ၵေႃႈၸူမ်းၶွပ်ႈၸႂ်ယဝ်ႉၼႆ။ ၼူၵ်ႉႁင်းသႃႇၶိုၼ်းမိၼ်ၵႂႃႇၼႂ်းထိူၼ်ႇပႅတ်ႈ ႁိုင်ႁိုင်ၶိုၼ်းပေႃႇမႃးထႅင်ႈၼိုင်ႈပွၵ်ႈ မႃးပၼ်ၶဝ်ၼိုင်ႈပွၵ်ႈ ၶူၼ်သီႇသဵၼ်ႈသီႇသဵၼ်ႈ ပၼ်ၵႂႃႇၼၼ်ႉတိၵ်းတိၵ်း။ ၶဝ်ၼႆႉလႆႈၵိၼ်ငၢႆႈမႃးယဝ်ႉၼႆ သမ်ႉၶႂ်ႈၵိၼ်ၵျေႃႇတိၵ်းတိၵ်းၵႂႃႇၵေႃႈမႄႈ သမ်ႉၶႂ်ႈၵိၼ်လိူဝ် ၸင်ႇဝႃႈ ပေႃႈသူပေႃးမႃးတၢင်ႇပွၵ်ႈ ႁႂ်ႈပႆပၼ်ၶိုၼ်းမိၼ်မိူဝ်း ႁဝ်းၺွပ်းမၼ်းဝႆႉ ႁဝ်းလူဝ်ႇမိူဝ်ႈလႂ်ၵေႃႈ ႁဝ်းထူၺ်ႈဢဝ်ၵႂႃႇ ၶူၼ်မၼ်းပဵၼ်ၶူၼ်ၶမ်းမူတ်းလူင် မႃးၸိူင်ႉၼႆဝႃႈၼႆ။ လေႃးၽ ၸွင်ႇတေဢွၼ်လီ ဢမ်ႇဢွၼ်လီ သမ်ႉၸၢင်ႈဢွၼ်ၶီသႂ်ႇႁၢင်ႈဢၼ်ၼႆႉ။ ပေႃးဝႃႈ ၶုၼ်ၼူၵ်ႉႁၢင်ႈသႃႇၶမ်းမိၼ်မႃးထႅင်ႈပွၵ်ႈၼိုင်ႈယဝ်ႉၼႆ ၶဝ်ၺွပ်းဝႆႉၵေႃႈမႄႈ ၺွပ်းဝႆႉယဝ်ႉၼႆ သူႁဵတ်းသင်တီႈၵဝ်ၼႆႉၼႆ ၺွပ်းမႂ်းဝႆႉ မႂ်းၵေႃႈမႃးပၼ်ႁဝ်းၼိုင်ႈပွၵ်ႈ ၼိုင်ႈဢိတ်း ၼိုင်ႈဢိတ်းၵေႃႈ ႁဝ်းၶႂ်ႈလႆႈတင်းမူတ်းၼႃႇၼႆဝႃႈ ၸႂ်ႈမႄႈ။ ၶဝ်ၺွပ်းဝႆႉ ၶုၼ်ၼူၵ်ႉႁၢင်ႈသႃႇၵေႃႈ ဢမ်ႇမီးၸႂ်ၶႂ်ႈပၼ် ၸေႇတၼႃႇၼႆႉ ဢမ်ႇမီးယဝ်ႉၼႆ။ ၶူၼ်မၼ်းၸဝ်ႈၵေႃႈ ႁႂ်ႈပဵၼ်ၶူၼ်ၶမ်းပႅတ်ႈ ဢဝ်ပဵၼ်ၶူၼ်ပဵတ်း ဢဝ်ပဵၼ်ၶူၼ်ၼူၵ်ႉယၢင်းပႅတ်ႈၵေႃႈမႄႈ လဵင်ႉတၢၼ်ႇႁိုဝ်ၵေႃႈ ဢမ်ႇလႆႈ ၵႂႃႇထူၺ်ႈၵမ်းလႂ်ၵမ်းလႂ်ၵေႃႈ ပဵၼ်ၶူၼ်ၼူၵ်ႉယၢင်းလႄႈ လီၵႂႃႇ။ ႁဵတ်းသင်မႂ်းသမ်ႉ ဢွၵ်ႇပၼ်ၶူၼ်ၶမ်းလႃႇ။ ၵၢင်ၸႂ်ၵေႃႈဢမ်ႇပႃး ၸေႇတၼႃႇၵေႃႈဢမ်ႇမီးလႄႈ ၵွပ်ႈပိူဝ်ႈဢၵုသူဝ်ႇ လေႃးၽသူ ႁႅင်းယႂ်ႇၼႃႇလႄႈ ၶူၼ်ၶမ်းၵေႃႈၼႆႉၵေႃႈ မၼ်းပဵၼ်ၶူၼ်ၶမ်းဢေႃႈ ဢဝ်ပဵၼ်ၶူၼ်ၶၢဝ်ပႅတ်ႈၵူၺ်းဢေႃႈၼႆ။ ၼေႃႇၶမ်းၽြႃးပဵၼ်ၸဝ်ႈယူႇၼၼ်ႉ ထိုင်ဝၼ်းလွတ်ႈမႃး ၼေႃႇၶမ်းၽြႃးၵေႃႈ ပၢႆႈပႅတ်ႈ ႁဵမ်ၶိုၼ်းမႃးၸႂ်းၶဝ်ထႅင်ႈဢိတ်းပွၵ်ႈဝႃႈ ပေႃးၼၼ်ၵေႃႈ ၸွင်ႇလႆႈၵိၼ်ဢေႃႈႁိုဝ်။ ပေႃးႁႅင်းလေႃးၽၼႆႉ ၸၢင်ႈတုၵ်ႉၶ ပေႃးလေႃးၽယႂ်ႇၼႆႉ မၼ်းပဵၼ်သၼ်ႇတုတိသ။ သင်ဝႃႈၶဝ်ပဵၼ်သၼ်ႇထုတိသႁေ ၸွမ်းၼင်ႇၶုၼ်ႁေႃၶမ်းသၢင်ႇၶမ်းမႃးပၼ်ႁဝ်း တၼ်းၼႆႉၼႆၵေႃႈ ႁၢၼ်ႉၸႂ်ယဝ်ႉၼႆ တေႃႇၸူဝ်ႈသုတ်းပၢၼ်ၼႆႉ ၶုၼ်ႁေႃၶမ်းသၢင်ႇၼႆႉ ဢၢင်ႈမႃးပၼ်ယူႇၼႆၵေႃႈ ၵွပ်ႈပိူဝ်ႈလေႃးၽယႂ်ႇလႄႈ သႂ်ႇၵႂႃႇသႂ်ႇမႃး ဢမ်ႇၺႃးသင် ၼႆဝႃႈၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် သၼ်ႇထုတိသၼႆႉၵေႃႈ ႁဝ်းလူဝ်ႇလႆႈပဵင်းၼင်ႇ ဢၼ်ႁဝ်းမီးဝႆႉၼၼ်ႉ ႁဝ်းလူဝ်ႇႁၢၼ်ႉၸႂ်ၼေႃႈ။ ယႃႇပေႁႅင်း လိူဝ်လူၼ်ႉပူၼ်ႉတီႈၽႅဝ် မၢင်ၸိူဝ်းမၢင်လႂ်ၼႆႉ ႁဝ်းလိူဝ်လူၼ်ႉပူၼ်ႉတီႈၵေႃႈ ၸၢင်ႈတုၵ်ႉၶၼႆ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈလႆႈႁေႃးဝႃႈ မၸ်ႉၸျိမပတိပတႃႇၼၼ်ႉ ပၢၼ်ၵၢင်ၼႆ လူဝ်ႇလႆႈပွင်ႇၸႂ်ၸိူင်ႉၼႆ။ မိူဝ်ႈၼႆႉ ၵတၺ်ႇၺုတႃႇၼႆႉ လွင်ႈလူၺ်ႈႁူႉၸၵ်းၵျေးၸူးပိူၼ်ႈၼႆ ဢၼ်ၼႆႉ ၶဝ်ႈပဵၼ်မင်ႇၵလႃႇလီယဝ်ႉၼႆ ၽြႃးပဵၼ်ၸဝ်ႈဝႃႈ ႁဝ်းလူဝ်ႇလႆႈႁူႉၸၵ်းၵျေးၸူးပိူၼ်ႈဝႃႈ။ တေလႆႈႁဵတ်းသင်ၵေႃႈ တေလႆႈႁူႉၸၵ်းၵျေးၸူးပိူၼ်ႈ။ ဢေႃႈ ၵေႃႉၼႆႉမီးၵျေးၸူးၼိူဝ်ၸဝ်ႈၵဝ်ႇၼႆ တေလႆႈႁူႉၵျေးၸူးဢေႃႈ တေလႆႈမေႃၶိုၼ်း တွပ်ႇတႅၼ်းသၢႆႈတႅၼ်းပၼ်ၵျေးၸူးပိူၼ်ႈဝႃႈ။ တိုၵ်ႉတီႈဝႃႈႁဝ်း ဢမ်ႇတွပ်ႇတႅၼ်း ဢမ်ႇသၢႆႈတႅၼ်းလႆႈၵျေးၸူးပိူၼ်ႈၼႆၵေႃႈ ႁဝ်းလူဝ်ႇလႆႈလၢတ်ႈၼႄပိူၼ်ႈဝႃႈ ဢေႃႈ ၵူၼ်းၵေႃႉၼႆႉ မၼ်းပဵၼ်ၵူၼ်းလီဢိူဝ်ႈ လီၼိူဝ်ၵဝ်ဢိူဝ်ႈၼႆ ႁဝ်းလူဝ်ႇမေႃယွင်ႈၵုင်ႇမၼ်းဝႃႈၼႆ။ မၼ်းၼႆႉပဵၼ်ၵူၼ်းလီဢိူဝ်ႈ မေႃၸွႆႈထႅမ်ၵဝ်ၸိူင်ႉၼႆၸိူင်ႉၼႆ မိူဝ်ႈၵဝ်တူၵ်းၵိၼ်းၼၼ်ႉ မၼ်းတူၺ်းထိုင်ၵဝ်ဢိူဝ်ႈၼႆ ႁဝ်းတေဢမ်ႇလႆႈသိူင်ႇသိမ်းဝႆႉ ပုၵ်ႉၵူဝ်ႇဢၼ်မီးတီႈၵျေးၸူးတီႈၼိူဝ်ႁဝ်းၼၼ်ႉၼႆ ႁဝ်းလူဝ်ႇယွင်ႈၶဝ် ၽၢႆႇၼႃႈပိူၼ်ႈၵေႃႈ ၽၢႆႇၼႃႈမၼ်းၵေႃႈ ႁဝ်းလူဝ်ႇယွင်ႈ၊ ၽၢႆႇလင်မၼ်းၵေႃႈ ႁဝ်းလူဝ်ႇယွင်ႈ၊ ႁဝ်းလူဝ်ႇလၢတ်ႈၵႂၢမ်းဢၼ်မႅၼ်ႈလွင်ႈမၼ်းဝႃႈ။ ပေႃးပဵၼ်ၽၢႆႇၼႃႈမၼ်းၼႆ သမ်ႉယွင်ႈ ယွင်ႈႁေ ၸဝ်ႈၼႆႉ ၵျေးၸူးယႂ်ႇၼိူဝ်ႁဝ်းၼႆႉ ၶွပ်ႈၸႂ်ၼႄ။ ပေႃးၵႂႃႇယူႇၽၢႆႇလင်မၼ်း သမ်ႉၵႂႃႇၶႃႈၼႆ ပုၵ်ႉၵူဝ်ႇမဵဝ်းၼႆႉ ၸွင်ႇတေႁွင်ႉဝႃႈ ၵူၼ်းႁူႉၵျေးၸူး။ ဢမ်ႇႁူႉ။ ပုၵ်ႉၵူဝ်ႇမဵဝ်းၼႆႉၼႆ ၶိုၼ်ႈၵေႃႈဢမ်ႇၶိုၼ်ႈယႂ်ႇ။ ၵွပ်ႈပိူဝ်ႈၽိတ်းၺႅၼ်ႈမႅၼ်ႈၺႃး ၵေႃႉဢၼ်မီးၵျေးၸူး ၼိူဝ်ၸဝ်ႈၵဝ်ႇလႄႈၼႆ ပုၵ်ႉၵူဝ်ႇၵေႃႉၼၼ်ႉ ၵႃႉၶၢႆသင်ၵေႃႈသုမ်း၊ ၵႃႉၶမ်းၶူင်းပဵၼ်မၢၵ်ႇဢိုၼ်ႈဝႃႈၼၼ်ၼေႃႈ။ ၽွင်းမိူဝ်ႈၸူႇၸႃႇတႃႇလူင်း ၵႃႉၶမ်းၶူင်းပဵၼ်မၢၵ်ႇဢိုၼ်ႈၼႆ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၽိတ်းၺႃးၸဝ်ႈၵျေးၸူးၼႆ။ ၽိတ်းၺႃးသင်ၵေႃႈ ၽိတ်းၺႃးၸဝ်ႈၵျေးၸူးဝႃႈ။ ၵႂၢမ်းတႆးဝႃႈၸိူင်ႉႁိုဝ်၊ ၵျေးၸူးပဵၼ်ၵျေးၸွပ်ႈ ၸရွပ်ႈပဵၼ်ထဵင်ၼႃးၼႆၼႃႇ ပိူၼ်ႈဝႃႈၼေႃႈ။ တေဢမ်ႇလႆႈပဵၼ်ၸိူင်ႉၼၼ်။ မၼ်းမီးၵျေးၸူးၼိူဝ်ႁဝ်းၼႆ ပဵၼ်ၸၢဝ်းၶိူဝ်းသင်ၵေႃႈယဝ်ႉ ပဵၼ်ၵူၼ်းထၢၼ်ႈလႂ်ၵေႃႈယဝ်ႉ ႁဝ်းလူဝ်ႇၶွပ်ႈၸႂ်ၼိူဝ်မၼ်း။ ႁဝ်းတူၺ်းထိုင်လႆႈတၢၼ်ႇႁိုဝ်ၵေႃႈ ၸိူင်ႉၼင်ႇၵႂၢမ်းႁဝ်းဝႃႈဝႆႉ ႁူဝ်တွင်ၶႂၢင် ႁၢင်တွင်ဝၢႆႇၼႆ ႁဝ်းလူဝ်ႇၶိုၼ်းပႂ်ႉတႅၼ်းၵျေးၸူးမၼ်း။ ဢမ်ႇပွၵ်ႈၼိုင်ႈၵေႃႈပွၵ်ႈၼိုင်ႈ၊ ဢမ်ႇလႆႈတႅၼ်းတီႈတူဝ်မၼ်းၵေႃႈ တေလႆႈတႅၼ်းပၼ်တီႈၸိူဝ်ႉၶိူဝ်းမၼ်း၊ ဢမ်ႇလႆႈတႅၼ်းတီႈၸိူဝ်ႉၶိူဝ်းမၼ်းၵေႃႈ လႆႈတႅၼ်းပၼ်တီႈလုၵ်ႈလၢၼ်မၼ်း ပီႈၼွင်ႉမၼ်းၼႆ ႁဝ်းလူဝ်ႇလႆႈတွပ်ႇပၼ် လူဝ်ႇလႆႈတွပ်ႇပၼ် တွပ်ႇတႅၼ်းပၼ်ၵျေးၸူးပိူၼ်ႈၼႆ။ ပေႃးႁူႉၸၵ်းၵျေးၸူးပိူၼ်ႈၼႆၼႆ ပုၵ်ႉၵူဝ်ႇၵေႃႉၼၼ်ႉ ဢမ်ႇတူၵ်းတႅမ်ႇဝႃႈ ပဵၼ်မင်ႇၵလႃႇ မုၼ်းလႅင်းမႂ်ႇသုင်ယဝ်ႉၼႆ ၽြႃးပဵၼ်ၸဝ်ႈႁေႃးဝႃႈၸိူင်ႉၼႆ။ ႁဝ်းမႃးတူၺ်းၼႂ်းၵမ်ႇၽႃႇ လေႃးၵလူင် တင်းမူတ်းတင်းသဵင်ႈၼႆႉ ၶေႃႈၵႂၢမ်းဢၼ်မုၼ်ၶမ်းၽြႃးပဵၼ်ၸဝ်ႈႁေႃးၵႂႃႇ ၸဵမ်မိူဝ်ႈပူၼ်ႉမႃး ပီပွင်း 2500 လိူဝ်ၼၼ်ႉၼႆႉ လူဝ်ႇလႆႈႁူႉၸၵ်းၵျေးၸူးပိူၼ်ႈဢိူဝ်ႈၼႆ ၵူၼ်းၵူႈၶိူဝ်းၶိူဝ်းၼႆႉ ဢွၼ်ၵၼ်ႁပ်ႉၶၢမ်ႇဢိူဝ်ႈ။ ၸွင်ႇတေထဵင်လႆႈ၊ ၶႄႇၸွင်ႇတေထဵင်လႆႈ၊ တႆးၸွင်ႇတေထဵင်လႆႈ၊ ၵလႃးၸွင်ႇတေထဵင်လႆႈ၊ ဢမေႇရိၵၢၼ်ႇ ၵျပၢၼ်ႇၸွင်ႇတေထဵင်လႆႈ။ ၸွမ်းၼင်ႇပိူၼ်ႈဝႃႈ ပိူၼ်ႈမီးၵျေးၸူးၼိူဝ်ႁဝ်းၼႆ ႁဝ်းလူဝ်ႇလႆႈၶွပ်ႈၸႂ်ပိူၼ်ႈဢိူဝ်ႈၼႆ။ ၼႆႉ ၵႂၢမ်းယိၼ်းငႄႈ ဢင်းၵိတ်ႉၶဝ်ၼႆႉ ၶဝ်တိုၼ်းဝႃႈ ႁိုဝ် ပိူၼ်ႈႁဵတ်းသင်ပၼ်ၶဝ်ဢိတ်းၼိုင်ႈၵေႃႈ ဢင်းၵိတ်ႉၶဝ်ၼႆႉ ႁဵတ်းသင်ၶဝ်ၶိုၼ်ႈယႂ်ႇၼႆ ၶဝ်ႁူႉၵျေးၸူးပိူၼ်ႈဢႃႈ။ ၶဝ်ႁူႉႁင်ပိူၼ်ႈၵေႃႈ ႁူႉၵျေးၸူးပိူၼ်ႈ။ ၵႂၢမ်းၶဝ်ၵေႃႈ ၼႂ်းၵမ်ႇၽႃႇၼႆႉ ၶိုၼ်ႈယႂ်ႇ။ မိူဝ်ႈပူၼ်ႉမႃး ပီပွင်း 500 ပီၼၼ်ႉ ၵႂၢမ်းၶဝ်ၼၼ်ႉ မၼ်းပဵၼ်ၵႂၢမ်း ၼႂ်းၵၢတ်ႇၼႂ်းသႃႇ ၵႂၢမ်းၵူၼ်းၸၼ်ႉတႅမ်ႇၵူၺ်း။ တီႈလဵဝ် ၼႂ်းၵမ်ႇၽႃႇၼႆႉ ၶေႃႈၵႂၢမ်းၶဝ်ၼႆႉ ပဵၼ်ၵႂၢမ်းၶိုၼ်ႈယႂ်ႇမႂ်ႇသုင်သေပိူၼ်ႈ ပိူၼ်ႈလႆႈၸႂ်ႉတိုဝ်းၵူႈမိူင်းမိူင်းဢႃႈ။ ၵွပ်ႈပိူဝ်ႈသင်ၼႆ ၵႂၢမ်းၶဝ်ၵေႃႈ မၼ်းတိုၼ်းပႃးၶေႃႈၵျေးၸူးၼၼ်ႉ ပႃးတိၵ်းတိၵ်းဢႃႈ။ ႁဵတ်းသင်ဢိတ်းၼိုင်ႈၵေႃႈ thank you ၼႆတိၵ်းတိၵ်းၶဝ်ၼႆႉ ၶွပ်ႈၸႂ်ယဝ်ႉ ၼႆတိၵ်းတိၵ်းဢႃႈ ၼေႃႈ။ ႁဝ်းၵႂႃႇတူင်ႉတၵ်ႉၶဝ်ၼႆၵေႃႈ how are you ႁဝ်းဝႃႈၼႆ တီႈၶဝ်ၵေႃႈ ၶဝ်ဝႃႈ fine thank you ၼႆတိၵ်းတိၵ်းဢႃႈ။ ႁဵတ်းသင် ႁဝ်းၵႂႃႇထၢမ်မၼ်း ၸွင်ႇယူႇလီႁႃႉၼႆၵေႃႈ ယူႇလီ ၶွပ်ႈၸႂ်ယဝ်ႉၼႆ။ ၵွပ်ႈပိူဝ်ႈမႃးထၢမ်ႁဝ်း ပၢႆးယူႇလီႁဝ်းၼႆ ၶွပ်ႈၸႂ်ယဝ်ႉၼႆ ၶဝ်ဝႃႈၸိူင်ႉၼႆတိၵ်းတိၵ်းဢႃႈ ၼေႃႈ။ ႁဝ်းတေလူင်းႁိူဝ်းမိၼ်ၼႆၵေႃႈ ႁဝ်းဢမ်ႇလူင်းၽၢႆႇၼႃႈမၼ်းၼႆ ႁဝ်းဝႃႈမၼ်း ၵဝ်တေၸွမ်းၽၢႆႇလင်မႃး I will follow you ႁဝ်းဝႃႈၸိူင်ႉၼႆတီႈမၼ်းၵေႃႈ မၼ်းၵေႃႈဝႃႈ thank you ၼႆ။ ၶဝ်ဢမ်ႇၼၵ်းသူပ်းဢိတ်း တႃႇတေတွပ်ႇၵျေးၸူးပိူၼ်ႈၼႆ။ တီႈဢေႇသုတ်းမၼ်းၵေႃႈ ဢဝ်သူပ်းႁေတွပ်ႇၼၼ်ႉၼႃႇ thank you ၶဝ်ဝႃႈၸိူင်ႉၼႆ။ ၵွပ်ႈပိူဝ်ႈၼႆ ၶဝ်ႁူႉၸၵ်းၵျေးၸူးလႄႈ။ ၸင်ႇဝႃႈ ၵူၼ်းၶိူဝ်းၼၼ်ႉၵေႃႈ ၶိူဝ်းၼႆႉမႂ်ႇသုင်၊ ၶိူဝ်းဢၼ်ဢမ်ႇႁူႉၸၵ်းၵျေးၸူးၼၼ်ႉၼႆၵေႃႈ ၵူၼ်းၶိူဝ်းၸႃႉၼၼ်ႉ တိုၼ်းဝႃႈဢမ်ႇၶိုၼ်ႈယဝ်ႉ။ ၵူၼ်းဢၼ်ဢမ်ႇႁူႉၸၵ်းၵျေးၸူးပိူၼ်ႈၼၼ်ႉ မိူၼ်ၸိူင်ႉ ပိူၼ်ႈတေၶိုၼ်ႈၶူဝ်လႆၼႆၵေႃႈ မၼ်းသမ်ႉၵႂႃႇယူႇၽၢႆႇလင် ႁဵၼ်းၼၢဝ်ႉတူၵ်းဢႃႉ ၼႆ။ ပေႃးပိူၼ်ႈၶိုၼ်ႈၶူဝ်လႆ မၼ်းသမ်ႉၵႂႃႇယူႇၽၢႆႇလင် ႁဵၼ်းၼၢဝ်ႉတူၵ်းၼႆ ၵူၼ်းဢၼ်ယႃႇတူၵ်းမႃးၼၼ်ႉ ၶဝ်တဵင်သႂ်ႇမၼ်းႁေ မၼ်းၵေႃႈပဵၼ်ၵူၼ်းတူၵ်းဝႆႉၵေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈဝႃႈ တေလႆႈႁူႉၸၵ်းၵျေးၸူးပိူၼ်ႈၼႆ ႁဝ်းမႃးတူၺ်း ၸၢတ်ႈၵွၼ်ႇဝၼ်းလင် ၼေႃႇၶမ်းၽြႃးပဵၼ်ၸဝ်ႈၼႆႉ ႁူႉၵျေးၸူးပိူၼ်ႈတၢၼ်ႇလႂ်ၼႆ ၶိုၼ်ႈယႂ်ႇမႂ်ႇသုင်တၢၼ်ႇလႂ်ၼႆ မီးပွၵ်ႈၼိုင်ႈ ၼေႃႇၶမ်းၽြႃးပဵၼ်ၸဝ်ႈ ပဵၼ်ၶုၼ်ႁေႃၶမ်း တီႈမိူင်းပႃႇရႃႇၼသီႇ။ မိူင်းလႂ်ၵေႃႈ ၵမ်ႈၼမ်ၼမ်တႄႉ ၼႂ်းၸႃႇတၵၸိူဝ်းၼႆႉ သမ်ႉပဵၼ်မိူင်းပႃႇရႃႇၼသီႇ ၵမ်ႈၼမ်ဢႃႈ။ ၵွပ်ႈပိူဝ်ႈသင်ၼႆ ၸိုဝ်ႈမိူင်းၼႆႉ မၼ်းႁႅင်းႁိုင်ၼႃႇ။ မိူင်းဢၼ်ဢမ်ႇႁူႉၸိုဝ်ႈၼၼ်ႉၼႆ ၽြႃးပဵၼ်ၸဝ်ႈ တၢင်ႇၸိုဝ်ႈဝႃႈ ပဵၼ်မိူင်းပႃႇရႃႇၼသီႇ၊ ၶုၼ်ဢၼ်ဢမ်ႇႁူႉၸိုဝ်ႈၼၼ်ႉ တၢင်ႇဝႃႈပဵၼ် ၶုၼ်ပြမ်ႇမတၢတ်ႈ ၼႆတႄႉတႄႉၵေႃႈ ၸင်ႇဝႃႈ မိူင်းပႃႇရႃႇၼသီႇ ၼႆတႄႉ ၵႂၢမ်းတႆးႁဝ်းၵေႃႈ ပွၵ်ႈလႆႈဝႃႈ မိူင်းပႃႇရႃႇၼသီႇ လုၵ်ႈဢွၼ်ႇသမ်ႉ ပေႃးၶိုၼ်ႈတူၼ်ႈၽၵ်းမီႇ ၼႆၵေႃႈဝႃႈၼႃႇ၊ ၵႂၢမ်းတႆးၵေႃႈပွၵ်ႈၼႃႇ။ ပဵၼ်မိူင်းႁႅင်းၵဝ်ႇ ပူၼ်ႉႁိုင်ၼႃႇ ၼၼ်ႉဝႃႈ ပဵၼ်မိူင်းပႃႇရႃႇၼသီႇ ၼႆတႄႉတႄႉ။ ၼေႃႇၶမ်းၽြႃးၸၢတ်ႈၼိုင်ႈ ပဵၼ်ၶုၼ်ႁေႃၶမ်း တီႈမိူင်းပႃႇရႃႇၼသီႇၼၼ်ႉဢေႃႈ။ ၵမ်ႈၼမ် ဝၢၼ်ႈမိူင်းမၼ်းသမ်ႉ သုၵ်ႉယုင်ႈဝႃႈ။ ပေႃးဝႃႈ ဝၢၼ်ႈမိူင်းမၼ်းၸဝ်ႈ သုၵ်ႉယုင်ႈၵေႃႈ ဢွၼ်တင်းၵူၼ်းသိုၵ်းမၼ်းၼႆႉ ၵႂႃႇႁႃတိုၵ်း ၵူၼ်းထိူၼ်ႇ ၵူၼ်းလုၵ်ႉၽိုၼ်ႉၶဝ် ၵႂႃႇၼႂ်းထိူၼ်ႇၼႂ်းၶိူဝ်း ၸွမ်းပိၵ်ႇထိူၼ်ႇႁၢင်ၶိူဝ်း ၵူၼ်းထိူၼ်ႇမီးၵေႃႈ ၵႂႃႇၸွမ်းယႃႉ ၸွမ်းယိုဝ်း ၸွမ်းၽၼ်း ၸွမ်းတိုၵ်းႁေၵေႃႈမႄႈ မၢင်ပွၵ်ႈၵေႃႈ ႁဝ်းသမ်ႉၵႂႃႇလူမ်လုၵ်ႈပိူၼ်ႈ ၼေႃႇၶမ်းၽြႃးပဵၼ်ၸဝ်ႈ ၵႂႃႇလူမ်ပိူၼ်ႈဝႆႉ ဝႅတ်ႉဝႆႉ မၢင်ပၼ်ၶဝ်လႆႈပၢႆႈမူပၢႆႈမႃ ၽၢတ်ႇၽုင်ၵၼ်မူတ်း။ ၼေႃႇၶမ်းၽြႃးပဵၼ်ၸဝ်ႈ ပၢႆႈၶီႇမႃႉတူဝ်ၼိုင်ႈ ပၢႆႈၵႂႃႇႁင်းၵူၺ်းမၼ်း။ မၼ်းၵေႃႈ ၼုင်ႈၶူဝ်းၶွင်ၼေႃႇၶမ်းဢႃႈ မီးၼုင်ႈလၢႆးၶူဝ်းၵူၼ်းသိုၵ်းယူဝ်းယူဝ်း ႁဵတ်းသင် ပိူၼ်ႈၵႂႃႇႁင်းၵူၺ်းမၼ်း ပိူၼ်ႈႁူႉဝႃႈ မၼ်းပဵၼ်ႁေႃၶမ်းၼႆ ပိူၼ်ႈၼႆႉ ၺွပ်းတႅပ်းၶေႃးမၼ်းၵမ်းလဵဝ်ၼၼ်ႉၼႃႇ။ မၼ်းၵေႃႈလၢႆႈၶူဝ်းမၼ်းၼႆႉ ၼုင်ႈၶူဝ်းၵူၼ်းသိုၵ်းယူဝ်းယူဝ်း ႁေၵႂႃႇ ၶီႇမႃႉႁေပၢႆႈ တပႄးမၼ်းၵေႃႈပၢႆႈ ၼိုင်ႈၵေႃႉပၢႆႈၼိုင်ႈတၢင်းၼၼ်ႉၼေႃႈ ဢမ်ႇႁၼ်ၵၼ်။ ၵမ်းၼႆႉ ၸွမ်းႁိမ်းႁွမ်းၸိူဝ်းၼၼ်ႉ ပဵၼ်သိုၵ်းၵၼ်ဝႃႈၼႆ ၵူၼ်းဝၢၼ်ႈၵေႃႈ ဢွၼ်ၵၼ်တိုၼ်ႇၽၢၼ်ႇၵူဝ်ႁေ ႁၼ်ၽႂ်မႃးၵေႃႈၵူဝ်။ ၵမ်းၼႆႉ ၼေႃႇၶမ်းၽြႃးပဵၼ်ၸဝ်ႈ ၶီႇမႃႉၶဝ်ႈၵႂႃႇၼႂ်းဝၢၼ်ႈ ၵလွၵ်းၵလွၵ်းၵလွၵ်းၼႆ ၵူၼ်းဝၢၼ်ႈၼႆႉ ဢွၼ်ၵၼ်ပၢႆႈ မႅပ်ႈၸွၵ်းမႅပ်ႈၸဵင်ႇမႃး။ ၵမ်းၼႆႉ ၸင်ႇမီး ၵူၼ်းၵေႃႉၼိုင်ႈ သမ်ႉၸႂ်လီ မၼ်းလႆႈသမ်ႉပၢႆႈ။ ၼႆႉ ၵူၼ်းၼႆႉ ၽႅဝ်မႃးတၢမ်းၶမ်ႈၼႆႉ မၼ်းၶီႇမႃႉပၢႆႈမႃးၼႆႉ တေပဵၼ်ၵူၼ်းသိုၵ်းႁေႃၶမ်းၵႂႃႇ ဝႃႈၸိူင်ႉၼႆဝႃႈ။ ၺႃးတေပဵၼ်တူဝ်ႁေႃၶမ်း ပဵၼ်ၽႂ်ၵေႃႈ ပဵၼ်တူဝ်ၶုၼ်ႁေႃၶမ်းဢႃႈ။ ၵူၺ်းၵႃႈ မၼ်းလၢႆႈၶူဝ်းမၼ်းမႃးလႄႈ ႁဵတ်းႁိုဝ်ၵေႃႈ တေပဵၼ်ၵူၼ်းသိုၵ်းၶုၼ်ႁေႃၶမ်းၵႂႃႇၼႆ။ ၽႅဝ်မႃးၼႃႈႁိူၼ်းမၼ်း ႁိူၼ်းမၼ်းၼႆႉ မၼ်းၵေႃႈတေၵႂႃႇၶဝ်ႈၵႃႈလႂ် ႁႃတူၺ်းၵူၼ်းႁိူၼ်းၵေႃႈ ဢမ်ႇမီးႁေႁိူၼ်း။ သမ်ႉမႃးႁၼ်ႁိူၼ်းၼၼ်ႉၵေႃႈ မီးၸဝ်ႈႁိူၼ်းၼႆႉ ပေႃႈၸဝ်ႈႁိူၼ်းၼႆႉ မႄႈၸဝ်ႈႁိူၼ်းၼႆႉ ယူႇဝႆႉ။ ၼေႃႇၶမ်းၽြႃးပဵၼ်ၸဝ်ႈၵေႃႈ မႃးလိမ်ႇမႃႉမၼ်းၵေႃႈ ပိူၼ်ႈၵေႃႈမႃးၸၼ်ၸိူၵ်ႈမႃႉ ၵၵ်းမႃႉၵၼ်ၼၼ်ႉၼႆ။ ၸဝ်ႈႁိူၼ်းၼႆႉ ၸင်ႇဢွၵ်ႇမႃး ဢေႃႈ သိုၵ်းႁၢၼ် တေၵႂႃႇလႂ် ပဵၼ်သိုၵ်းႁၢၼ်ၶုၼ်ႁေႃၶမ်းမိူင်းႁဝ်းႁႃႉၼႆ။ ၸႂ်ႈၼႆႉ ၵဝ်ၽၢတ်ႇၽုင်ၼႆႉ ယႃႇပေမႆႈၸႂ် မႃး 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 မႃးၶဝ်ႈပႅပ်ႉတဵတ်ႇ ပၢႆႈတဵတ်ႇဝႆႉၼႂ်းႁိူၼ်းၶႃႈၼႆႉ ဢမ်ႇပဵၼ်သင် ဝၢၼ်ႈႁဝ်းၼႆႉတႄႉ ၵူၼ်းထိူၼ်ႇၼႆႉ ဢမ်ႇၽႅဝ်မႃးၶႃႈၼႆဝႃႈၼႆ။ ဝၢၼ်ႈႁဝ်းၼႆႉ ၵူၼ်းထိူၼ်ႇလႃႈလီႈမႃး ႁဝ်းၵေႃႈငိၼ်းၶၢဝ်ႇဝႃႈပဵၼ်သိုၵ်းၼႆ ႁဝ်းၵေႃႈ ၵူၼ်းဝၢၼ်ႈၵူၼ်းသူၼ်ႁဝ်းၵေႃႈ ဢွၼ်ၵၼ်ၵူဝ် ဢွၼ်ၵၼ်ပၢႆႈၶႃႈၼႆၼႆ။ ၵူၺ်းၵႃႈ ၶဝ်တႄႉ ဢမ်ႇၽႅဝ်မႃးလႆႈတၢင်းၼႆႉငၢႆႈငၢႆႈ ပေႃးၽႅဝ်မႃးၵေႃႈ ၶႃႈတေပွင်ႇၶၢဝ်ႇပၼ်ၼႆ ယႃႇပေမႆႈၸႂ်ၶႃႈ မႃး မႃး ဢလူဝ်း တူၺ်းၼႆႉ ဢၢပ်ႈႁိုဝ်ၼႃႇ လူင်းမႃး လူင်းမႃး လူင်းမႃးၼႆဝႃႈ ၵႂႃႇၸုင်မႃး မႃးၼႆၼႃႇ ၸုင်မႃး မႃးမတ်ႉဝႆႉလီလီငၢမ်းငၢမ်း လဵင်ႉပၼ်ယိူဝ်ႇ လဵင်ႉပၼ်ၽိူင်း ႁွင်ႉၵူၼ်းသိုၵ်းၼၼ်ႉမႃးၼႃႇ ထၢင်ႇဝႃႈပဵၼ်တႆးၵေႃႉ ထၢင်ႇဝႃႈပဵၼ်ၵူၼ်းသိုၵ်းဢွၼ်ႇဝႆႉ မႃးလႄႈ မႃးလႄႈ ဢလူဝ်း ႁၢမ်ႈ ႁပ်ႉႁၢမ်ႈ ၼႃႈၵၢၼ်ဝၢၼ်ႈမိူင်းၼႆႉ ငၢႆႈၼေႃႈ၊ မိူဝ်ႈသုမ်းၵေႃႈမီး မိူဝ်ႈပေႉၵေႃႈမီးၼေႃႈ၊ ၸၢင်ႈၵႆႉႁိုဝ် ယႃႇပေၸႂ်တူၵ်း။ တႆးၵေႃႉႁဝ်းဝႃႈၼႆၼႃႇ ပေႃးၶိုၼ်းၶွၼ်ႈၵၼ်မႃးၼႆႉ မၼ်းတေၸၢင်ႈပေႉယူႇၼႆ ပၼ်ႁႅင်းဝႃႈၼႆ။ မေႃယင်ၵေႃႈ ၵူၼ်းဢၼ်ၸႂ်လဵၵ်ႉၼၼ်ႉ ပေႃးၵႂႃႇပၼ်ႁႅင်းၶဝ်ၼႆ ၶဝ်မီးႁႅင်းၼႃႇ ၸွင်ႇမီး မီးႁႅင်းမႃး ထတ်းၸႂ်မၼ်းၵေႃႈ ဢုၼ်ႇမႃး သုၵ်ႈတိၼ်ႁေလႄႈ တႆးၵေႃႉဢိူၺ်း ၼႆ တႄႉတင်ႈၼမ်ႉဢုၼ်ႇၼႆႉ သုၵ်ႈပၼ်တိၼ် ၶုၼ်ႁေႃၶမ်း မၼ်းဢမ်ႇႁူႉပဵၼ်ၶုၼ်ႁေႃၶမ်း သုၵ်ႈပၼ်လီလီငၢမ်းငၢမ်းၼႆႉ ၼႆႉပဵၼ်ၼမ်ႉဢၢပ်ႇ ဢၢပ်ႇၼမ်ႉႁေလႄႈ ၵေႃႉဢိူၺ်း ၼႆ ဢၢပ်ႇၼမ်ႉပၼ်ၼႆႉ သုၵ်ႈတိၼ်ပၼ်လီလီငၢမ်းငၢမ်းဢဝ်ၼႆ ၸႂ်ႉမေးမၼ်း သူဢိူၺ်း ႁုင်ၶဝ်ႈၽၵ်းလဵင်ႉလူးၼႆ မၼ်းႁိုဝ်တၢင်းမႃး ႁုင်ၶဝ်ႈၽၵ်းဝၢၼ်ဝၢၼ်ၼႃႇၼႆ လဵင်ႉႁေ ၶႃသွင်ၵေႃႉၽူဝ်မေး မီးပၼ် ၶုၼ်ႁေႃၶမ်းၼၼ်ႉၼႃႇ ဢမ်ႇႁူႉဝႃႈပဵၼ်ၶုၼ်ႁေႃၶမ်း မီးပၼ်ၽၼ်းပၼ်ၼႆႉ ၶုၼ်ႁေႃၶမ်းၵေႃႈ ႁိူဝ်းၼႆႉ ပၢႆႈသိုၵ်းမႃး ႁိူဝ်းၵေႃႈ ႁိူဝ်းတူဝ်ၵေႃႈပႃး ႁိူဝ်းၸႂ်ၵေႃႈပႃး ၵိၼ်ၶဝ်ႈလဵင်ႉၶဝ်ႈၽၵ်းဝၢၼ်ဝၢၼ် ၼင်ႈၵိၼ်ၸွမ်းၵၼ်ဝႃႈ ၵမ်းၼႆႉၼႃႇ။ ပဵၼ်ၶုၼ်ႁေႃၶမ်းၵေႃႈ ဢမ်ႇႁူႉ ပေႃးဝႃႈပဵၼ် ႁူႉဝႃႈပဵၼ်ၶုၼ်ႁေႃၶမ်းၼႆ ဢမ်ႇႁတ်းၵိၼ်လူး ၸွင်ႇတေႁတ်းၵိၼ် ဢမ်ႇႁတ်းၵိၼ် ၵမ်းၼႆႉ ႁဵတ်းၼၼ်ၵေႃႈ ၽွင်းမိူဝ်ႈလဵင်ႉၶဝ်ႈႁေႃၶမ်းယဝ်ႉၼႆ မၼ်းၵေႃႈၵႂႃႇၸူးတီႈမႃႉ ၵေႃႈဢၢပ်ႇၼမ်ႉပၼ်မႃႉ ၼေႃႈ ၵေႃႈဢွႆႇယိူဝ်ႈဢွႆႇၽိူင်းပၼ်မႃႉ ႁႂ်ႈလီလီငၢမ်းငၢမ်း ၶုၼ်ႁေႃၶမ်းၵေႃႈ လိုဝ်ႈတီႈႁိူၼ်းၶဝ်ၼၼ်ႉ 3-4 ဝၼ်း ၵမ်းၼႆႉ ႁႅင်းၵေႃႈၶိုၼ်းတဵမ်မႃး ထွမ်ႇတူၺ်းသၢႆငၢႆၼႆႉ ပဵၼ်ၸိူင်ႉႁိုဝ်ၸိူင်ႉႁိုဝ် ထၢမ်တူၺ်း ၶၢဝ်ႇၵူၼ်းထိူၼ်ႇၸွင်ႇမႃးတၢင်းၼႆႉ မႃးတၢင်းၼႆႉၼႆ ထၢမ်မၼ်းၵေႃႈ ၸွပ်ႇၸွႆႈဢမ်ႇမီး ၼႆဝႃႈၼႆၼႃႇ။ ပေႃးထၢမ်ၵူၼ်းထိူၼ်ႇ ၵူၼ်းထိူၼ်ႇၼႆ ၸဝ်ႈၵေႃႈ ၶုၵ်းလႆႈပွၵ်ႈမိူဝ်း ၵူႈပွၵ်ႈတင်း ၽွင်းမိူဝ်ႈပႆႇဢဝ်လွင်ႈၵတ်းယဵၼ်ၼၼ်ႉ ၽွင်းၶွမ်ႇမိဝ်ႇၼိတ်ႉၶဝ်တိုၵ်းႁိူင်းၼၼ်ႉၼႆ တင်းႁဝ်းတင်းမိူင်းၵၢဝ်ၼႆႉ တင်းတၢင်ႉယၢၼ်းၼႆႉ သိုၵ်းမၢၼ်ႈၶဝ်ၵႆႉမိူဝ်းထၢမ် ၵူၼ်းဝၢၼ်ႈ ၸွင်ႇမီးၵူၼ်းထိူၼ်ႇၼႆ မိူဝ်းထၢမ် ၵေႃႈထၢမ်ဝၢၼ်ႈပလွင်ႈ ပလွင်ႈသမ်ႉဝႃႈ ပေႃးဝႃႈဢမ်ႇမီးၼႆ ၶဝ်တေႁႅမ်ႁဝ်းဢိူဝ်ႈ ၼႆဝႃႈၼႆၼႃႇ။ ၵေႃႈထၢမ်ပလွင်ႈ ၵူၼ်းထိူၼ်ႇၸွင်ႇမီးၼႆ မီးဢိူဝ်ႈ ၼႆဝႃႈ မီးတႄႉတႄႉဢႃႈ မီးဢိူဝ်ႈ ၼႆ ၶဝ်မီးၵႃႈလႂ် ၶဝ်မီးၼႂ်းထိူၼ်ႇတၢင်းပုၼ်ႉ ၶဝ်ဢမ်ႇပႆႇမႃး ၼႆဝႃႈၼႃႇ။ ၶၢဝ်းလႂ်ၶဝ်တေမႃးၼႆ ၵူၼ်းပဵၼ်ၵႂၢမ်းၼၼ်ႉ သမ်ႉဝႃႈ တၢမ်းၶမ်ႈ ၼႆဝႃႈၼႃႇ တၢမ်းၶမ်ႈၶဝ်တေမႃး ၼႆဝႃႈ။ သူၵိၼ်ၶဝ်ႈလီလီ ၼႆၼႃႇ တၢမ်းၶမ်ႈမႃး ႁဝ်းတေဢွၼ်သူၵႂႃႇ ၼႆဝႃႈ။ ၵႂႃႇ ႁဝ်းလၢတ်ႈၵႂႃႇၵူၼ်းထိူၼ်ႇဢိတ်းၵႂႃႇ တီႈလဵဝ်ၵူၼ်းထိူၼ်ႇမီး မၼ်းပဵၼ်ၵူၼ်းဝဵင်းမူတ်းယဝ်ႉလႄႈၼေႃႈ။ သိုၵ်းမၢၼ်ႈၵေႃႈဝႃႈ ၵိၼ်ၶဝ်ႈလႄႈ သိုၵ်းမၢၼ်ႈဢွၼ်ၵၼ်ၵိၼ်ၶဝ်ႈ ႁၢင်ႈႁႅၼ်းဝႆႉ ပႂ်ႉၵိၼ် ပႂ်ႉယၢမ်းလီလီ ၵူၼ်းထိူၼ်ႇတေမႃးၼႆ။ ထိုင်တၢမ်းၶမ်ႈၼႃႇ ပလွင်ႈဢွၼ်ၶဝ်ၵႂႃႇ ယႃႇပေမေႃး ယႃႇပေမေႃး ပႆလွႆးလွႆး ၼႆ ပလွင်ႈၵေႃႈဢွၼ်ၶဝ်ၵႂႃႇ ဢွၼ်တၢင်းၵၼ်ၼႆ မုပ်ႉမုပ်ႉၵႂႃႇ ပႅပ်ႉယုမ်ႉပႅပ်ႉယွမ်ႇၵႂႃႇ ၵႂႃႇတူၺ်း ၵမ်းမႃး ပႆႇမႃးႁႃႉ ၵမ်းၶဝ်တေမႃးယဝ်ႉ သူယႃႇပေမေႃး ၼႆဝႃႈ ၵွင်ႈသူၵေႃႈယႃႇပေၽူမ်ႇယိုဝ်း ၼႆဝႃႈ။ မၢၼ်ႈၸိူဝ်းၼၼ်ႉၵေႃႈ ဢွၼ်ၵၼ်ပႂ်ႉဝႆႉလီလီငၢမ်းငၢမ်း ယူႇၵမ်းမႃးၼႆႉ မႃးတႄႇၵူၼ်းထိူၼ်ႇၼႆႉ မႃးတၢင်းလႂ်ၼႆႉ မႃးၼိူဝ်ပၢႆမႆႉဝႃႈႁႄႉ မႃးတၢင်းလႂ်ၵေႃႈ ၵေႃႈလူင်းမႃး ႁၢင်ယၢဝ်းယၢဝ်း ပဵၼ်လိင်းဢႃႈ။ ပဵၼ်လိင်း မႃးၸွမ်းတူၼ်ႈမႆႉ မႃးႁႃၵိၼ်မၢၵ်ႇမႆႉ တၢမ်းၶမ်ႈၶွင်ပလွင်ႈ ၵႆႉၵႂႃႇတူၺ်းႁၼ်ၼၼ်ႉၼႃႇ။ ပဵၼ်လိင်းၼႃႇ ပလွင်ႈၼႆႉ မႃးယဝ်ႉ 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 ပူႇလူင်ၼႆႉ ၸီႉၼႆႉတူၺ်း ၽိူဝ်ႇမၢၼ်ႈတူၺ်း ပဵၼ်လိင်းၼႆၼၼ်ႉ မဵဝ်းၼႆႉ ႁဝ်းႁွင်ႉၵူၼ်းထိူၼ်ႇဢွၼ်ႇ။ မၢၼ်ႈၵေႃႈဢမ်ႇၸၢင်ႈဝႃႈႁိုဝ် မၢၼ်ႈၵေႃႈဢမ်ႇပေႃးဢမ်ႇႁႅမ်ၶဝ် ယိုဝ်းၵိၼ်လိင်းၼႆမႃးယဝ်ႉ။ ပေႃးဝႃႈမီးတေၺႃးလူးၼေႃႈ။ ၼႆႉၵူၼ်းထိူၼ်ႇ ႁဝ်းလၢတ်ႈၶဝ်ၵူၼ်းထိူၼ်ႇ ၽႅဝ်ၵႂႃႇတီႈလိင်းပႅတ်ႈယဝ်ႉၵေႃႈမႆႈၼေႃႈ။ မိူဝ်ႈၵႆႈႁဝ်းၶႂ်ႈၽႅဝ်ၵႂႃႇလႂ်လႃႇ။ ၽႅဝ်ၶိူဝ်းၵူၼ်းထိူၼ်ႇၵေႃႈၼႆၵေႃႈၼေႃႈ။ ၼၼ်ႉလႄႈ လဵင်ႉမႃႉပၼ်လီလီငၢမ်းငၢမ်းဢေႃႈၼႄႇ။ ၶုၼ်ႁေႃၶမ်းၵေႃႈ မီးႁႅင်းမႃးႁွမ် လႆႈၸႂ်မၼ်း ၸႂ်မၼ်းၼိမ်မႃးထွမ်ႇ တူၺ်းၶၢဝ်ႇငၢဝ်း ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆ။ ဢၢႆႈၵူၼ်းဝၢၼ်ႈၵေႃႈ ၸွပ်ႇပၼ် ပဵၼ်ၸိူင်ႉၼႆၸိူင်ႉၼႆၶႃႈဝႃႈၼႆ။ ၵူၼ်းသိုၵ်းၸဝ်ႈၼႆႉ ၶဝ်ၵႂႃႇၶွၼ်ႈၵၼ်တၢင်းၼႆႉတၢင်းၼႆႉၶႃႈဝႃႈၼႆ။ ၸဝ်ႈၵႂႃႇ သူၵႂႃႇတၢင်းၼႆႉလႄႈ ၵူၼ်းသိုၵ်းတေမီးတၢင်းၼႆႉၵႂႃႇ တႆးၵေႃႉသူၼႆႉၼႆၼႃႇ ၵူၼ်းထိူၼ်ႇၼႆႉ မီးတၢင်းၼႆႉဝႃႈၼႆ ငိၼ်းၶၢဝ်ႇၸိူင်ႉၼႆ ၶဝ်လႆႈဢဝ်တီႈယူႇၼႆႉ မီးၵႃႈၼႆႉၵႃႈၼႆႉဝႃႈၼႆ ဢၢႆႈၵူၼ်းဝၢၼ်ႈၼႆႉ ပွင်ႇၶၢဝ်ႇပၼ်။ ၶုၼ်ႁေႃၶမ်းၵေႃႈ ၶိုၼ်းဢဝ်မႃႉမၼ်းၼႆႉၵႂႃႇ မႃႉမၼ်းၵေႃႈႁႅင်းမႃးၼႃႇ ၵေႃႈမႃးလႆႈၵိၼ်လီႁေ မီးႁႅင်းမႃး မႃႉၵေႃႈလႅၼ်ႈၵႂႃႇၶိုၼ်းၼႂ်းထိူၼ်ႇၼႆႉ ၵႂႃႇၺႃးၶိုၼ်းၵူၼ်းႁေႃၶမ်းမၼ်းၵေႃႈမႃး ၶုၼ်ႁေႃၶမ်းၶိုၼ်းၼႆႉ ၺႃးၵူၼ်းသိုၵ်းမၼ်းၼႆႉယဝ်ႉၼႆ ၸင်ႇမႃးၶွၼ်ႈၵၼ်ၼႆႉ မႃးႁၢင်ႈလၢႆးပိဝ်ႁႃသိုၵ်းၶဝ်ၼႃႇ ႁဝ်းတေထိုဝ်ၵႅတ်ႇၶႄ ၵူၼ်းထိူၼ်ႇၼႆႉ ငိၼ်းၶၢဝ်ႇၼႆႉ ၶဝ်မီးတၢင်းၼႆႉတၢင်းၼႆႉ သူၸိူဝ်းၼႆႉၵႂႃႇတၢင်းၼႆႉ ၸိူဝ်းၼႆႉၵႂႃႇလမ် ၵႂႃႇလူမ်လင်မၼ်းၽၢႆႇၼႆႉ ၸိူဝ်းၼႆႉၵႂႃႇၵႂၢတ်ႇၽၢႆႇၼႆႉ ၸိူဝ်းၼႆႉၵႂႃႇတတ်းတၢင်းၼႆႉလႄႈၼႆ ၶုၼ်ႁေႃၶမ်းမႃးၸတ်းၵၢၼ်မၼ်းၼႆႉ ၵႂႃႇတိုၵ်းၵႂႃႇၵေႃႈမႄႈ တိုၵ်းၵေႃႈၼႆ ၺွပ်းလႆႈပဵၼ်မူတ်း ၵူၼ်းထိူၼ်ႇၼၼ်ႉၼႆႉ ၶဝ်ပေႉပႅတ်ႈယဝ်ႉၵေႃႈမႄႈ ပေႉပႅတ်ႈလႄႈၵေႃႈ မႃးၶိုၼ်းဝၢၼ်ႈမိူင်းၼႆႉ ၶိုၼ်းမႃးၸၢမ်ႇသူၺ်ႇမိူင်းၼႆႉ ယူႇၶိုၼ်းတီႈမိူင်းပႃႇရႃႇၼသီႇၼၼ်ႉ ၶုၼ်ႁေႃၶမ်းၸင်ႇဝူၼ်ႉတူၺ်း ဢေႃႈ ဢၢႆႈဝၢၼ်ႈၼွၵ်ႈမႃးၼႆႉ ၵျေးၸူးမၼ်းယႂ်ႇတႄႉဢေႃႈ ဝႃႈၼႆ။ ဝူၼ်ႉႁၼ်ထိုင်ၸိူင်ႉၼႆ ဝၼ်းၶုၼ်ႁေႃၶမ်းလႄႇမိူင်းၼႆႉ ၵႂႃႇတီႈ မၼ်းၵေႃႈသင်ႇဝႆႉ ၽွင်းမိူဝ်ႈၸမ်တေၶိုၼ်းဢွၵ်ႇမႃးၼၼ်ႉ ၼႆဝႃႈ ဢၢႆႈတုၵ်ႉၵတႃႇဢိူၺ်း ပေႃးဝႃႈမႂ်းမိူဝ်းတီႈမိူင်းပႃႇရႃႇၼသီၼႆႉ မႂ်းမႃးထၢမ်ႁႃၵဝ်ၼႃႈၼႆ တေလႆႈႁိုဝ်ထၢမ်ၶႃႈၼႆ မႂ်းထၢမ်ဝႃႈ ၵူၼ်းၶီႇမႃႉၵမ်ႇၼႆၵေႃႈလႆႈဢေႃႈ ၼႆဝႃႈ ၼႃႇ။ ၵူၼ်းၶီႇမႃႉၵမ်ႇလူင်ၼႆ မႃႉၶုၼ်ႁေႃၶမ်းပဵၼ်မႃႉၵမ်ႇလူင်ၼၼ်ႉၼႃႇ။ ၵူၼ်းၶီႇမႃႉၵမ်ႇလူင်ၼႆ ၵဝ်ၶႂ်ႈၵႂႃႇလႄႇႁိူၼ်းၼၼ်ႉ မႂ်းမႃးထၢမ်တီႈ ၽၵ်းတူၼႃႈတၢင်းၸၢၼ်းၼႃႇၼႆ မႃးထၢမ်ၵူၼ်းပႂ်ႉၽၵ်းတူ မၼ်းၵေႃႈလၢတ်ႈလႄႈ ၵႂႃႇသူင်ႇၵဝ်ၸူးတီႈၵူၼ်းၶီႇမႃႉၵမ်ႇၼၼ်ႉလူး ၼႆၵေႃႈလႆႈဢေႃႈ ၼႆဝႃႈ။ ၼႆ ပေႃးတၼ်းၵေႃႈ ႁဝ်းတေမႃးၵႂႃႇ မဵဝ်းၵူၼ်းဝၢၼ်ႈၼွၵ်ႈၼႆႉ ၵၢၼ်ၼႆႉ ဢမ်ႇသူႈတူဝ်တၼ်းလူး ၼႆ ဝၼ်းၼင်ႇဝၼ်း လိူၼ်ၼင်ႇလိူၼ် ပီၼင်ႇပီ ၼႆ ပေႃးတၼ်းၵေႃႈ တေမႃးၵႂႃႇ ၼႆ လၢတ်ႈပၼ်ၵႂၢမ်းမၼ်းၸိူင်ႉၼႆဝႆႉ။ ႁေႃၶမ်းၵေႃႈ ၶိုၼ်းၵႂႃႇတိုၵ်းသိုၵ်းၵႂႃႇပေႉမႃးၵေႃႈ ပဵၼ်ႁေႃၶမ်းၵေႃႈ မၼ်းဢမ်ႇႁူႉ မၼ်းၵေႃႈႁူႉဝႃႈ တႆးၵေႃႉမၼ်း ၵူၼ်းၶီႇမႃႉၵမ်ႇလူင် မီးၼႂ်းဝဵင်းၵေႃႉၼိုင်ႈ မၼ်းဝႃႈၸိူင်ႉၼႆၵူၺ်း။ ၶုၼ်ႁေႃၶမ်းၵေႃႈ မိူဝ်းလၢတ်ႈပၼ်ၵူၼ်းပႂ်ႉၽၵ်းတူမၼ်း ၽၢႆႇၸၢၼ်းၼၼ်ႉ ၵူၼ်းပႂ်ႉၽၵ်းတူဝဵင်း သင်ဝႃႈ ၵူၼ်းဝၢၼ်ႈၼွၵ်ႈၵေႃႉၼိုင်ႈ ႁၢင်ႈၽၢင်မၼ်း ပဵၼ်ၸိူင်ႉၼႆၸိူင်ႉၼႆ ပေႃးမၼ်းမႃးဝႃႈ မႃးထၢမ် ႁႂ်ႈမႂ်းၵႂႃႇသူင်ႇပၼ် ႁိူၼ်းၵူၼ်းၶီႇမႃႉၵမ်ႇ ပေႃးၼႆၸိုင် မႂ်းႁွင်ႉမႃးၸူးၵဝ်ၼႃႈ၊ မႂ်းႁွင်ႉမႃးၸူးတီႈႁေႃၶမ်း၊ ၵဝ်တေပၼ်သူးမႂ်းငိုၼ်း 1000 ၼႆဝႃႈ။ ၸင်ႇဝႃႈ ဢၢႆႈပႂ်ႉၽၵ်းတူၼႆႉၵေႃႈ မွင်းၵူၼ်း တေမႃးထၢမ်ၵူၼ်းၶီႇမႃႉၵမ်ႇၼႆႉ ဝၼ်းလႂ် ဝၼ်းလႂ် လိူၼ်လႂ် လိူၼ်လႂ် ပီလႂ် ပီလႂ်ၵေႃႈ ဢမ်ႇၽႅဝ်မႃးဝႃႈ၊ ဢမ်ႇၽႅဝ်မႃး ႁေ ၵဝ်ပေႃးၶႂ်ႈလႆႈငိုၼ်း 1000 ၼႆၼေႃႈ ၼႆၼေႃႈ၊ ဝၼ်းလႂ် ဝၼ်းလႂ်ၵေႃႈ ဢမ်ႇၽႅဝ်မႃး။ ၶုၼ်ႁေႃၶမ်းၵေႃႈ မွင်းႁဵတ်းသင် ဢၢႆႈတုၵ်ႉၵတႃႇၼႆႉ ဢမ်ႇၽႅဝ်မႃးၼႆ မဵဝ်းပရိယႄႇၶုၼ်ဢၼ်ၼၼ်ႉ မၼ်းလၢမ်းလႆႈ။ တီႈဝၢၼ်ႈၶဝ်ၼၼ်ႉလူး ၵူၼ်းသိုၵ်းၶဝ် ၵူၼ်းၽူႈပွင်ၵၢၼ်ၶဝ် ဝၢၼ်ႈတၢင်းဝၼ်း ၵဵပ်းၶွၼ်ႇၼမ်ၼမ်ၼႆၼႆႉ ၵဵပ်းၶွၼ်ႇယႂ်ႇယႂ်ႇၵေႃႈ မႃးဢဝ်လူး ၶွၼ်ႇၼႆႉ သႂ်ႇသႂ်ႇ ဝႃႈဢမ်ႇပေႉလႆႈ ၶိုၼ်ႈထႅင်ႈၶွၼ်ႇၼႆႉၼႃႇ ၶိုၼ်ႈထႅင်ႈၵေႃႈ ဢၢႆႈတုၵ်ႉၵတႃႇၼၼ်ႉမႃး ဢဝ်လူး ၶွၼ်ႇၶဝ်ၼႆႉ ႁႅင်းၵိၼ်းၸႂ်ၼႃႇ ၵူၼ်းဝၢၼ်ႈၼႆႉ ဢွၼ်ၵၼ်မႃးပွင်ႉ ပွင်ႉၽႂ်ပွင်ႉမၼ်း သင်ပဵၼ်ၵူၼ်းဝၢၼ်ႈၼွၵ်ႈ တေၵႂႃႇတီႈဝဵင်းၵေႃႈ ၽႂ်ၵေႃႈဢမ်ႇႁတ်းၵႂႃႇ။ ၶဝ်ၸင်ႇမႃးဢုပ်ႇၵၼ်ဝႃႈ ပေႃးပဵၼ်ၼႆတႄႉ ဢၢႆႈဢိူၺ်းၼႆ ဝၢၼ်ႈႁဝ်းၼႆႉ ဢၼ်တၢင်းၵူၼ်းၼႂ်းႁေႃၼႆႉ ဢမ်ႇလႃႈလီမႃးၽႅဝ်မႃးဝႃႈ၊ ၵူၼ်းၼႂ်းဝဵင်းၼႆႉ ဢမ်ႇယၢမ်ႈလႃႈလီမႃးၽႅဝ်၊ ၵူၼ်းသိုၵ်းၵေႃႈ ဢမ်ႇယၢမ်ႈလႃႈလီမႃးၽႅဝ်။ ၸူဝ်ႈဝႃႈ တႆးၵေႃႉမႂ်း ၵူၼ်းၶီႇမႃႉၵမ်ႇလူင် ၽႅဝ်မႃးၼၼ်ႉ ႁဵတ်းသင် ၶွၼ်ႇဝၢၼ်ႈႁဝ်းၼႆႉ ပေႉယႂ်ႇဝႆႉတၢၼ်ႇၼႆႉလႃႇ မႂ်းဝႃႈၼႆဝႃႈ။ ၸႂ်ယႂ်ႇမႂ်း ပိုင်ႈဢိင်မႂ်း မႂ်းၵႂႃႇ ႁဵတ်းၵႂႃႇႁႃၵူၼ်းၶီႇမႃႉၵမ်ႇမႂ်း လၢတ်ႈပၼ်ၶုၼ်ႁေႃၶမ်း ဢီးလူႁဝ်း ႁႂ်ႈပူတ်းပၼ်ဢၶွၼ်ႇႁဝ်းၼႆႉလူး၊ ႁဝ်းၼႆႉ ပေႃးပဵၼ်ၼႆ တေၽၢၼ်တၢႆဢေႃႈ တေဢိုပ်းတၢႆဢေႃႈၼႆ။ မႂ်းၵႂႃႇလႄႈၼႆ ၵူၼ်းဝၢၼ်ႈၵေႃႈ တိုၵ်းသူၼ်းမၼ်းၼႆ မၼ်းၵေႃႈၵႂႃႇၵေႃႈမႄႈ ၽႅဝ်မႃး တီႈၼႂ်းဝဵင်းပႃႇရႃႇၼသီႇ ၽႅဝ်မႃးတီႈၽၵ်းတူၽၢႆႇၸၢၼ်း။ ဢိူၺ်း ၵူၼ်းပႂ်ႉၽၵ်းတူၼႆႉ ၵဝ်မီးၵူၼ်းႁူႉၸၵ်းၵေႃႉၼိုင်ႈ ၼႂ်းမိူင်းပႃႇရႃႇၼသီႇ ၼႂ်းဝဵင်းပႃႇရႃႇၼသီႇၼႆႉ ၸိုဝ်ႈမၼ်းဝႃႈသင်။ ၸိုဝ်ႈမၼ်းၼႆႉၵေႃႈ မၼ်းဝႃႈ ပေႃးမႃးထၢမ် ၸဝ်ႈႁဝ်းဢၼ်ပႂ်ႉၽၵ်းတူၽၢႆႇၸၢၼ်းၼႆႉ ဝႃႈထၢမ်ၵူၼ်းၶီႇမႃႉၵမ်ႇလူင်ၼႆ ဝႃႈတေၸွမ်းသူင်ႇပၼ် မၼ်းသင်ႇဝႆႉၸိူင်ႉၼႆဝႃႈၼႆၵေႃႈမႄႈ ဢၢႆႈပႂ်ႉၽၵ်းတူၸၢၼ်း သႂ်ႇဢဝ် 1000 ၼႆၵေႃႈမႄႈၼႃႇ။ ဢေႃႈ လူင်းမိူဝ်းၸူးႁေႃၶမ်းၵေႃႈ ယဝ်ႉၸူမ်းဝႃႈၸူမ်းဢႃႈၵေႃႈမႄႈၼႃႇ။ မိူဝ်းႁေႃၶမ်းၵေႃႈ ပၼ်သူးမၼ်း 1000 ဢႃးလူး ၵူၼ်းၶီႇမႃႉၵမ်ႇလူင်ၼႆႉ မႃးတႄႉႁေၼႆ ၽိူဝ်ႇမိူဝ်းၽႅဝ်တီႈႁေႃၼႆႉ ၵႂႃႇတူၺ်းၼႆ ဢၼ်မၼ်းဝႃႈပဵၼ်ၵူၼ်းၶီႇမႃႉၵမ်ႇၼၼ်ႉ ပဵၼ်ၽႂ်ၼႆ ပဵၼ်ၶုၼ်ႁေႃၶမ်းဝႃႈၼႆ။ ပဵၼ်ၽႂ်ၵေႃႈ ပဵၼ်ၶုၼ်ႁေႃၶမ်း။ မၼ်းၵေႃႈဝႃႈ တေလုၵ်ႉတီႈဝၢၼ်ႈၼွၵ်ႈႁေ ၵဝ်တေမိူဝ်းလႄႇတႆးၵေႃႉၵဝ်ၼႆ ႁဵတ်းၶဝ်ႈမုၼ်းဝၢၼ်ႈၼွၵ်ႈဢႃႈ မၼ်းမႃးဝႃႈ ပဵၼ်ၶဝ်ႈမုၼ်းတႆးၼွၵ်ႈဝႃႈၼၼ်ၼႃႇ။ ႁဵတ်းမႃးၶဝ်ႈမုၼ်းငႃးပႄႇဢႃႈ ၼၼ်ႉၵၼ်ၼေႃႈ။ ႁဵတ်းမႃးလီလီငၢမ်း ၵဝ်တေမိူဝ်းလဵင်ႉတႆးၵေႃႉၵဝ်ၼႆ ၽိူဝ်ႇမိူဝ်းတူၺ်းပိူၼ်ႈ ပဵၼ်ၶုၼ်ႁေႃၶမ်းလူးၵေႃႈမႆႈၼေႃႈ။ ၽႅၼ်မၼ်းဢွၼ်ႇၼႆႉ ၼႆၵေႃႈ ၸႂ်ႉမေးမၼ်းတေႃႇ ႁဵတ်းၼႆ ႁဝ်းမိူဝ်းၽၢၵ်ႇတွၼ်ႈ တႆးၵေႃႉႁဝ်း ႁဝ်းပဵၼ်ၵူၼ်းဝၢၼ်ႈၼွၵ်ႈ မီးသင်ၵေႃႈတေႃႇဢဝ်ၼႆၵေႃႈမႆႈၼႃႇ။ ဢဝ်မႆႉပၢၼ်ႇမႆႉၵုၺ်တေႃႇ ႁဵတ်းမႃး မၼ်းပေႃးၶႂ်ႈႁတ်းထူၵ်ႈ ပဵၼ်ႁိုဝ်ပဵၼ် ႁဝ်းပေႃးတႅပ်းတတ်းမႃးဢဝ်ၼႃႇ မၼ်းပဵၼ်ၵူၼ်းသိုဝ်ႈၵူၼ်းယူဝ်း။ ၼႆၵူၼ်းၶီႇမႃႉၵမ်ႇလူင်ယူဝ်း ပဵၼ်ၸဝ်ႈႁဝ်းၶႃႈလူင်ၼႆ ၼႆၵၼ်တေႃႇတၢင်ႇႁူဝ်ၶႃႈ။ ၼႆၶႃႈၵေႃႈ ယိူင်းဢၢၼ်းမႃးၸဵမ်တီႈဝၢၼ်ႈၵိၼ်းမၼ်းပႃးၼၵ်းမႃး ဢႃးလႄႈဢႃးၼႃႇၶႃႈ မၼ်းပဵၼ်ၶဝ်ႈၽၵ်း တၢင်းၵိၼ်ဝၢၼ်ႈၼွၵ်ႈႁဝ်းၵူၺ်းၼႆ ၼႆၶဝ်ႈမုၼ်းငႃးပႄႉဢွၼ်ႇၶႃႈၼႆ ၼႆ မႃးပၼ်ၶုၼ်ႁေႃၶမ်း ၼႆၽႅၼ်သိူဝ်ၼႆ တႃႇတေမႃးပၼ်ၶုၼ်ႁေႃ ၵူၼ်းၶီႇမႃႉၵမ်ႇၼႆ ၼႆႉလႆႈပဵၼ်ၸဝ်ႈႁဝ်း ၸႂ်ႉၵေႃႈယွမ်း ၸႂ်ႉၵေႃႈယဝ်ႉ ယိူင်းဢၢၼ်း ဢၢၼ်းမႃးပၼ်ဢဝ်ၵေႃႈ မႃးပၼ်ဢဝ်ၶႃႈၼႆဝႃႈ ပၼ်ၼႂ်းမိုဝ်းၶုၼ်ႁေႃၶမ်း ၶုၼ်ႁေႃၶမ်းၵေႃႈၸူမ်းၼႃႇ ႁၼ်ၶိုၼ်းတႆးၵေႃႉမၼ်းၼႆႉ ႁၼ်ၶိုၼ်းတႆးၵေႃႉမၼ်း 3 ဝၼ်းၼၼ်ႉ ၸူမ်းဢေႈ။ ၶဝ်ႈမုၼ်းငႃးပႄႉၵေႃႈ ႁွင်ႉၼၢင်းႁေႃၶမ်းမႃး မႃးၼင်ႈၽိူၼ်ႈလဵဝ်ၵၼ်ၼႃႇ တင်းဢၢႆႈဝၢၼ်ႈၼွၵ်ႈၼႆႉ ၵိၼ်ၸွမ်းၵၼ်ၼႃႇ ၵေႃႈမႆႈၼႃႇ။ ၵိၼ်ၶဝ်ႈမုၼ်းငႃးပႄႉ ဝၢၼ်တႄႉၼႆႉ ဝၢၼ်ၵေႃႈဝၢၼ်ၼၼ်ႉၼႃႇၼေႃႈ ဝၢၼ်တႄႉၼႆႉ ဝၢၼ်ၵေႃႈ ပေႃးဝႃႈဝၢၼ်ၼႆ ၵေႃႉဢၼ်မႃးလဵင်ႉႁဝ်းၼၼ်ႉ ၸေႇတၼႃႇပိူၼ်ႈ ၸွင်ႇတေလီ လီ ဝၢၼ်သေဢမ်ႇဝၢၼ်သေၵေႃႈ ၵႃႈလႆႈၵိၼ်တိၵ်းဢႃႈ။ ဢမ်ႇတူၺ်း သြႃႇၸဝ်ႈလွႆႁၢင်ႈၼႃႇ တၵႃႇမၢၼ်ႈၵေႃႉ ၵႂႃႇႁဵတ်းၵၢၼ်လိူဝ်ႈမႆႉ မႆႉသမ်ႉလူမ်ႉတဵင် လုၵ်ႈၸၢႆးတၢႆဝႃႈ။ ၵၢင်ၼႂ်ၸဝ်ႉ ၸဝ်ႈသမ်ႉမႃး ၵၢပ်ႈပၼ်ႁဵတ်းႁုင်မႃးၵျႃႇသၢၼ်ႇၼႆဝႃႈၵေႃႈ ႁုင်မႃးၵျႃႇသၢၼ်ႇၼႆႉ ၸဝ်ႈတိုၵ်ႉပဵၼ်မုၼ်ၸၢင်းဢွၼ်ႇ တိုၵ်ႉပႂ်ႉလုမ်းလႃးၸဝ်ႈသြႃႇထဝ်ႈလွႆႁင်း ဢၼ်ဢႃႇယုလႆႈ 100 ၼၼ်ႉ ၸဝ်ႈၵေႃႈပႂ်ႉမၼ်းမႃးလူၵႅင်ႈသွမ်း ၸဝ်ႈၵေႃႈပၼ်ပွၼ်းၼႆႉ ၸဝ်ႈသြႃႇႁဝ်းသမ်ႉႁူႉၵႂၢမ်းမၼ်း တၵႃႇၼၼ်ႉ သမ်ႉမႃးၶႂ်ႈႁႂ်ႈၸဝ်ႈသြႃႇႁဝ်းသုင်းတၢမ်ၼႃႈတၢမ်တႃ ၽၢႆႇၼႃႈမၼ်း မၼ်းၶႂ်ႈႁၼ်ဝႃႈ ၼႆႉယိူင်းၸူးလုၵ်ႈၸၢႆးမၼ်းတၢႆႁေ ႁႂ်ႈၸဝ်ႈသြႃႇႁဝ်းလႆႈသုင်းၼႆႉ ပိူၼ်ႈဝႃႈသုင်းၵေႃႈသုင်းၼႄႇၼႆ ၸဝ်ႈဢဝ်ဝၢၼ်ႇၼႆႉမႃးသႂ်ႇသႂ်ႇပၼ် ဢဝ်ၸေႃႉမႃးသႂ်ႇပၼ်ၼႆ ဢႃး ၼေႃႈ ၸဝ်ႈသြႃႇ သူတ်ႉမၢင် သူတ်ႉမၢင်ၼႆႉၼႃႇ သူတ်ႉသဵင်ႈၶိုင်ႈဝၢၼ်ႇၼႃႇ ၵိၼ်မၼ်း ဢႃး ၼေႃႈ ၶႅမ်ႉၶႅမ်ႉ ၸဝ်ႈသြႃႇမၼ်းမေႃလၢတ်ႈၵႂၢမ်းမၢၼ်ႈ မၼ်းမေႃလၢတ်ႈသွင်ၶေႃႈဝႆႉ ဢၼ်လၢတ်ႈၵေႃႈ ၶႅမ်ႉၵႅမ်ႉၵေႃႈ မၼ်းၵိၼ် ၵွင်ႉတႄႉ ၵွင်ႉတႄႉ ၼႆၼႃႇ မၼ်းႁူႉၵွင်ႉတႄႉ မႃးၵွင်ႉပူသွင်ၶေႃႈၼႆၵေႃႈၼႆႉ သြႃႇဝုၼ်ႇဢွင်ႇတၢၼ်းၶဝ် ပၢင်းမၼ်းၵႂႃႇတီႈယၢၼ်ႇၵုင်ႇဢႃႈ မၼ်းတိုဝ်းမၢၼ်ႇတႃ တၢင်းၸဝ်ႈ မီးသႂ်ႇမၢၼ်ႇတႃမႂ်ႇၼႆႉ ႁႃႉ မၼ်းတူၺ်းၸႅင်ႈလီဢႃႈ မၼ်း သြႃႇဝုၼ်ႇမႃးထၢမ် မၢၼ်ႇတႃပဵၼ်ႁိုဝ်ၶႃႈၼႆ ထၢမ်တူၺ်း မႃးသႂ်ႇတူၺ်းမၢၼ်ႇတႃမႂ်ႇ ၵွင်ႉတႄႉ ၵွင်ႉတႄႉ ၼႆၼႃႇ ၽိူဝ်ႇၸဝ်ႈပူတ်းမၢၼ်ႇတႃ ႁႃႉ ၸီႉသြႃႇဝုၼ်ႇ မႃးၵွင်ႉပူ မၼ်းၵေႃႈ သူတ်ႉမၢင် သူတ်ႉမၢင် ၵျႃႇသၢၼ်ၼၼ်ႉ ၵွင်ႉတႄႉ ၵွင်ႉတႄႉ ၼႆၵေႃႈမႆႈၼႃႇ။ တၵႃႇၼၼ်ႉၵေႃႈ ၸူမ်းၼႃႇ ႁေႃႈမိုဝ်းဝႆႈႁေ တိုၵ်ႉၵိၼ်တူၵ်းၶိုင်ႈၼႆ တၵႃႇၵေႃႈ ၶႃႈလႆႈမိူဝ်းၶႃႈ မီးၵၢၼ်ၼႆ မိူဝ်းၵႂႃႇ။ ပေႃးဝႃႈ တၵႃႇၼၼ်ႉမိူဝ်းၼႆ ၸဝ်ႈသြႃႇဝႃႈ ၸဝ်ႈဢွၼ်ႇ ၶွင်ႁဝ်းၸဝ်ႈ ႁဝ်းၸဝ်ႈဢွၼ်ႇၼၼ်ႉၼႃႇ ၸဝ်ႈဢွၼ်ႇ ၸဝ်ႈၵိၼ်ႁႂ်ႈလူး ၵျႃႇသၢၼ်ၼႆႉၼႆ ဝၢၼ်ၵျႃႉ ၸဝ်ႈဝႃႈၼႆ။ ၸဝ်ႈၵေႃႈ ထၢင်ႇဝႃႈတေဝၢၼ်ၼႆၵေႃႈၼႃႇ ၸဝ်ႈၵေႃႈမႃးသူတ်ႉမၢင်လူၺ်ႈ သရရတ်ႉၼႆ မၼ်းၸဝ်ႈယုမ်ႉႁင်းၵူၺ်းဢေႃႈ ယုမ်ႉသုတ်းၵူၺ်း။ ၸဵမ်မိူဝ်ႈၸဝ်ႈပႆႇၵိၼ် မၼ်းပေႃးယုမ်ႉဝႆႉဢႃႈ ၸဝ်ႈၵေႃႈပႆႇႁူႉတီႈပွင်ႇ ၸဝ်ႈၵေႃႈထၢင်ႇဝႃႈ ဝၢၼ်ၶႃႈၼႆ မၢင်သူတ်ႉတူၺ်း သရရတ်ႉၼႆ ၵိုမ်းပႃးႁႂ်ႈမဵတ်ႉ။ ၶုၼ်ႁေႃၶမ်းၵေႃႈ ယွမ်းၸေႇတၼႃႇ တႆးၵေႃႉၵူၼ်းဝၢၼ်ႈၼွၵ်ႈၼၼ်ႉ ၶႅမ်ႉၼႆ ၶႃႈမုၼ်းငႃးပႄႉဢွၼ်ႇမိူဝ်ႈၼႆႉ ၽႅၼ်ႇမၼ်းမိူဝ်ႈၼႆႉၵေႃႈ ၶႅမ်ႉတႄႉၼေႃႈ ၼႆၵေႃႈမႆႈၼႃႇ။ ဢဝ်မႃးႁေၵႂႃႇ ၸႂ်ႉပိူၼ်ႈယဵပ်ႉ မီးထူင်ပၼ်ၼႆႉ မၼ်းပဵၼ်ၽႅၼ်ႇၽႃႈဝၢတ်ႈၼၼ်ႉၵူၺ်းၼႃႇၼေႃႈ။ ၵႅတ်ႇႁဵတ်းသွင်ပွတ်းၼႆႉ ၵႅတ်ႇႁေ ဢတႃႇပွၼ်း ၶုၼ်ႁေႃၶမ်းၼႆႉ ဝႆႉမႆႈၽၢႆႇၼႃႈၵမ်းလဵဝ်ဢႃႈၼႆႉ မႆႈႁိုဝ်ၼႆႉ ၼၢင်းႁေႃၶမ်းသူမႆႈႁိုဝ်လႄႈၼႆႉ မေးၵေႃႈသမ်ႉမေႃႁူႉ ပဵၼ်ၽႅၼ်ႇတုၵ်ႉၽႅၼ်ႇၵျၢမ်းၼၼ်ႉၵေႃႈ ၼၢင်းႁေႃၶမ်းၵေႃႈ ဢဝ်မႆႈၼႆႉ ၽၢႆႇၼႃႈၼၼ်ႉ ဢလူဝ်း ၵတ်းလီတႄႉ ယဵၼ်လီတႄႉ ဝႃႈၸိူင်ႉၼႆဝႃႈၼႆ။ ပေႃးပဵၼ်ၼႆ ၵူၼ်းဝၢၼ်ႈၼွၵ်ႈၼႆႉ ၸေႇတၼႃႇမၼ်းၵေႃႈ ႁႅင်းယႂ်ႇမႃးၵေႃႈ ၸွင်ႇယႂ်ႇဢမ်ႇယႂ်ႇ။ မိူၼ်ၸိူင်ႉ သြႃႇၸဝ်ႈပႃးၼိုင်ႈ ၼႆႉပဵၼ် မႄႈဢွၵ်ႇတီႈတွင်ႇၵျီး မႄႈဢွၵ်ႇမျႃႉၼႆႉ မူႇၸဝ်ႈၵေႃႈ ဢမ်ႇတွင်းၸိုဝ်ႈဢႃႈ။ မၼ်းဝႃႈ မၼ်းၵေႃႈလူႇတၢၼ်း ၽႅၼ်ႇၸဵတ်းမိူင်းၶႄႇၵႂႃႇၼေႃႈ၊ ၽႅၼ်ႇၸဵတ်းမိူင်းၶႄႇၼႆႉ ၵေႃႈလူႇတၢၼ်းပၼ် ၸဝ်ႈသြႃႇမိူင်းၼွင်ဝႃႈ၊ ဝႃႈၵေႃႈလူႇတၢၼ်း ၸဝ်ႈသြႃႇမိူင်းၼွင်ဢေႃႈၼႆ။ မိူဝ်ႈၸဝ်ႉၸဝ်ႉၼၼ်ႉ မၼ်းၵေႃႈလူႇၶဝ်ၼႆႉ ၵေႃႈလူႇၸဝ်ႈသြႃႇပႃးၼိုင်ႈၵႂႃႇ၊ ၵေႃႈလူႇၶဝ် မႃးလူႇၽႅၼ်ႇၸဵတ်းမိူင်းၶႄႇၶႃႈၼႆ။ ၸဝ်ႈသြႃႇၵေႃႈၼၼ်ႉ လီၼႃႇ ႁေႃးပၼ်သပ်ႉပေႇတိယေႃးႁေ ၸဝ်ႈသြႃႇၼၼ်ႉ သမ်ႉဝႃႈၸိူင်ႉႁိုဝ် ႁူး ၽႅၼ်ႇမဵဝ်းၼႆႉ တီႈၵျွင်းၼမ်ပိူၼ်ႈသင် ဝႃႈၸိူင်ႉၼႆဝႃႈ။ မႄႈဢွၵ်ႇၸေႇတၼႃႇလူး ၸႂ်ပေႃးဢမ်ႇလီဝႃႈၼႃႇ ၸွင်ႇတေလီ ၸႂ်ပေႃးဢမ်ႇလီ။ ၵဝ်ပေႃးယိူင်းဢၢၼ်းတေမႃးလူႇၼႆ ၵေႃႈႁၼ်ၸဝ်ႈသြႃႇမိူင်းၼွင်ၼႆ ဢဝ်ၵႂႃႇလူႇၸဝ်ႈသြႃႇ ၶႃႈပေႃးမႃးလူႇၽႅၼ်ႇၸဵတ်းမိူင်းၶႄႇၶႃႈၼႃႇ ၽႅၼ်ႇၸဵတ်းၶွင်မၼ်းတေယၢဝ်း မီးမွၵ်ႈသွၵ်ႇပၢႆၼၼ်ႉၵႃႈ ၽႅၼ်ႇၸဵတ်းၼႃႈဝႃႈၼၼ်။ သမ်ႉတီႈၵျွင်းၵေႃႈ မီးၼမ်ႁူဝ်တႄႉၵေႃႈ ၼေႃႈ။ မႃးလူႇၸဝ်ႈသြႃႇမိူင်းၼွင် ၸဝ်ႈသြႃႇမိူင်းၼွင်ဝႃႈ သႂ်ႇထူင်ပလၢတ်ႉသတိၵ်ႉဢွၼ်ႇမႃးႁေ ဢေႃႈ မႄႈဢွၵ်ႇ လႆႈတၢင်းလႂ်မႃးၼႆ လုၵ်ႈလၢၼ်တင်းမူႇၸေႊ ၼမ်ႉၶမ်းသူင်ႇမႃး ၸႂ်ႈၼႃႇ သိၵ်ႇၵမ်းလဵဝ်ဢေႃႈၼႆ သိၵ်ႇထူင်ၸေႊႁေ ဢဝ်ၸဵတ်းၼၢင်းၸဝ်ႈၵမ်းလဵဝ်ၼႆ ၸဵတ်းၼၢင်းၸဝ်ႈ လုၵ်ႈၶႅမ်ႉၼႃႇ ႁႂ်ႈၽႅၼ်ႇၸဵတ်းမႂ်ႇ တၢင်းႁိုဝ်ဢွၵ်ႇၺႃးၵၼ်ၼေႃႈၼႆၼႃႇ ၸဵတ်းၸဝ်ႈႁႂ်ႈဢဝ်ပၢႆႉႁူဝ်မၢင်ၸဝ်ႈဝႆႉႁႂ်ႈၼႆၼႆ ၸဝ်ႈသြႃႇမိူင်းၼွင်ၼႆ မႄႈဢွၵ်ႇၼၼ်ႉ လူဝ်ႇ ၵဝ်မီးသင် ၵဝ်တေလူႇၸဝ်ႈသြႃႇမိူင်းၼွင်ၵူၺ်းဢေႃႈ။ ၸဝ်ႈပႃးၼၼ်ႉတႄႉ ဢမ်ႇလူႇထႅင်ႈသေပွၵ်ႈဢေႃႈ။ မိူဝ်ႈၸဝ်ႈပဵၼ်မုၼ်ၸၢင်းဢွၼ်ႇ ၸဝ်ႈၵႂႃႇတီႈတွင်ႇၵျီး မႄႈဢွၵ်ႇမႅၼ်ႈ ၸဝ်ႈယိူင်ႈၸဝ်ႈသြႃႇမိူင်းၼွင်ၼႃႇ ယႃႇပေယိူင်ႈၸဝ်ႈပႃးၼၼ်ႉသေၸဵတ်း ယႃႇပေယိူင်ႈၸဝ်ႈပႃးဢၼ်တၢင်းၼၼ်ႉ ၼႆဝႃႈၼႃႇ။ လူဝ်ႇလႆႈမေႃယွမ်းၸေႇတၼႃႇပိူၼ်ႈၼႆၼႃႇ။ ပိူၼ်ႈလူႇမႃးၼႆၵေႃႈ ႁဝ်းလူဝ်ႇမေႃႁူမ်ၸူမ်းၼႃႇ။ ပေႃးၸင်ႇဝႃႈ တီႈၵျွင်းၼမ်ပေႃးႁင်းမဵဝ်းၼႆၼႆႉ တၢင်ႇပွၵ်ႈထႅင်ႈမႃးထႅင်ႈဢဝ်ၼႆၼႃႇ။ ၼႆႉလူဝ်ႇပွင်ႇၸႂ်ၼႆၼေႃႈ။ ၼၼ်ႉလႄႈ ၶုၼ်ႁေႃၶမ်းၵေႃႈၵိၼ် ႁဵတ်းၼင်ႇၽႃႈမႆႈမၼ်းၵေႃႈမႆႈ ႁဵတ်းၼႆ ၸူမ်းၼႃႇ။ ၼႆႉ ပဵၼ်ႁိုဝ်လႃႇ မေးမၼ်းမီးယူႇတီႈဝၢၼ်ႈၼၼ်ႉၼႆႉ ဢေႃႈ မၼ်းၵေႃႈသင်ႇၵႂၢမ်းယူႇလီၵိၼ်ဝၢၼ်မႃး။ တၢမ်မၼ်းၼႆႉၵေႃႈ မၼ်းၵေႃႈတေႃးမႃးပၼ်ဢေႃႈၼႆ။ ဢိူဝ်ႈ လီဢဝ်ၼႆ ႁွင်ႉမၼ်းမႃးႁႂ်ႈလႄႈၼႆ ပွႆႇၵူၼ်းမိူဝ်းႁွင်ႉမႃး။ ၶုၼ်ႁေႃၶမ်းၼႆႉၵေႃႈ ယူႇၸွမ်းၵၼ်။ ၶုၼ်ႁေႃၶမ်းဝႃႈ ဢိူဝ်ႈ မိူဝ်ႈၼႆႉ ၵျေးၸူးယႂ်ႇ ၸင်ႇမႃးဢၢပ်ႈပၼ် ႁူႉၸၵ်းၵျေးၸူးဝႃႈၼႆ။ ႁူႉၸၵ်းႁင်ၵေႃႈ ႁူႉၸၵ်းၵျေးၸူးယဝ်ႉ ၸိူင်ႉႁိုဝ်ၼႆ ဢတႃႇမိူင်းၽၢၵ်ႇၼိုင်ႈၼႆႉ ဢဝ်ဢၢပ်ႈပၼ်ၵူၼ်းၽၢၼ်ၼႆႉပႅတ်ႈဝႃႈ တွပ်ႇၵျေးၸူးမၼ်းဝႃႈ ၼႆႉ ဢဝ်မိူင်းၽၢၵ်ႇၼိုင်ႈၼႆႉ ဢၢပ်ႈပၼ် ဢၢႆႈၵေႃႉမၼ်းၼႆႉ ဢိူဝ်ႈ ႁႃးပွင်ၵၼ်ဢုပ်ႇ ၼႆႉ မိူင်းႁဝ်းသွင်မိူင်း ဢဝ်ဝႆႉပဵၼ်မိူင်းလဵဝ်ၼႆႉ ဢၢပ်ႈပၼ်မိူင်းၽၢၵ်ႇၼိုင်ႈ။ ၵမ်းၼႆႉ မူႇမၢတ်ႈၶဝ် ၽွင်းမိူင်းၶဝ်ၼႆႉ ဢမ်ႇႁၢၼ်ႉၸႂ်ဝႃႈၼႆၼႃႇ။ ၼင်ႇၼႆ ဢၢႆႈတႆးၼွၵ်ႈ ဢဝ်မႃးႁဵတ်းပဵၼ်ၶုၼ်ၼႆၼေႃႈ။ ဢမ်ႇၽွမ်ႉမၼ်းဝႃႈၼႆၼႃႇ။ ဢမ်ႇႁူႉတီႈပွင်ႇမၼ်းၼႆ ပွင်ႇပွင်ႇမႃးလႃႈ တီႈၶုၼ်ႁေႃၶမ်း။ ၶုၼ်ႁေႃၶမ်းဝႃႈ သူႁူႉသင် ၵျေးၸူးဢၼ်ဝႃႈၼၼ်ႉ လူဝ်ႇလႆႈႁူႉဢိူဝ်ႈၼႆ။ သူႁူႉဝႃႈ မိူဝ်ႈၵဝ်ပၢႆႈၽၢတ်ႇသူ ၵဝ်ႁၢႆၵႂႃႇလႆႈ 3 ဝၼ်းၼၼ်ႉ ၵဝ်ၵႂႃႇပဵၼ်ႁိုဝ်ၼႆ သူႁူႉဝႃႈၼႆ။ ထၢမ်မူႇမၢတ်ႈဝႃႈ ဢမ်ႇႁူႉၶႃႈ၊ ၵူၼ်းသိုၵ်းၶဝ် ဢမ်ႇႁူႉၶႃႈၼႆ။ ဢိူဝ်ႈ ၵေႃႈၵႂႃႇၽႅဝ်တီႈဝၢၼ်ႈဢၢႆႈတုၵ်ႉၵတႃႇၼႆႉ မၼ်းၸွႆႈထႅမ်ၵဝ် လဵင်ႉၵဝ် ၶဝ်ႈလီၽၵ်းဝၢၼ် လုမ်းလႃးၵဝ်ႁေ ဢဝ်ၵဝ်လၵ်ႉသိူင်ႇဝႆႉဢိူဝ်ႈ သူၶႂ်ႈႁူႉ ၵဝ်တူၵ်းၵိၼ်းၼၼ်ႉၼႆဝႃႈ ၼေႃႈ။ ၵဝ်တေလႆႈၵႂႃႇတၢင်းလႂ် ပႆတၢင်းလႂ် ၵဝ်ၶႂ်ႈၵႂႃႇတၢင်းၼိုင်ႈ ဢၢင်ႈမႃးႁႃသူ မၼ်းၸင်ႇဝႃႈ ယႃႇပေၵႂႃႇ ပေႃးၵႂႃႇတၢင်းၼႆႉ ၸူၼ်မီးတၢင်းၼႆႉ ၵူၼ်းထိူၼ်ႇၶဝ်မီးတၢင်းၼႆႉဢိူဝ်ႈ ၼႆ။ သင်ဝႃႈမၼ်းလၢတ်ႈၵဝ်ႁေ ၵဝ်ၵႂႃႇၼႆ ၵူၼ်းထိူၼ်ႇၶဝ်ၺွပ်းလႆႈၵဝ်ၼႆ ႁူႉၶဝ်တႅပ်းၶေႃးၵဝ်တၢႆ ၸွင်ႇၵဝ်တေလႆႈမႃးပဵၼ်ၶုၼ်ႁေႃၶမ်းၶိုၼ်းဢဝ်ႁိုဝ် ၼႆ ထၢမ်မူႇမၢတ်ႈၶဝ်။ ဢေႃႈ ဢမ်ႇပဵၼ်ဢဝ်ၶႃႈ ၼႆ။ ဢိူဝ်ႈ ၼႆ မၼ်းလၢတ်ႈၵဝ် ဢိူဝ်ႈ ၸဝ်ႈတႆးၵေႃႉႁဝ်း ၵႂႃႇတၢင်းၼႆႉ ၵႂႃႇတၢင်းသဵၼ်ႈၼႆႉ ပေႃးၵႂႃႇတၢင်းသဵၼ်ႈၼႆႉ ၽႅဝ်တီႈၵိဝ်ႇလွႆ ဢၼ်ၼႆႉ ငွၵ်းၶဝ်ႈၵႂႃႇတၢင်းၼႆႉ မၼ်းလွတ်ႈယဝ်ႉၼႆ။ မၼ်းၵေႃႈၸီႉသင်ႇႁႂ်ႈၵဝ် ၸင်ႇၶိုၼ်းမႃးၺႃးသူ ၸင်ႇမႃးဢွၼ်ႁူဝ် ၶိုၼ်းတိုၵ်းၵူၼ်းထိူၼ်ႇ တေလႆႈႁဵတ်း တိုၵ်းၼႆ မၼ်းလၢတ်ႈၼႆၼႆႉ ၵဝ်ၸင်ႇတိုၵ်းတႄႉၼႆ။ ၵွပ်ႈပိူဝ်ႈၸိူင်ႉၼႆ မၼ်းမီးၵျေးၸူးယႂ်ႇ သင်ၼၼ်တႄႉ သူၵေႃႈ သူဢမ်ႇလႆႈပဵၼ်မူႇမၢတ်ႈၽွင်းမိူင်းၸိူင်ႉၼႆဢေႃႈ၊ သူၵေႃႈ လူဝ်ႇပၢႆႈမူပၢႆႈမႃဝႆႉဢေႃႈ ၸွင်ႇၸႂ်ႈဢမ်ႇၸႂ်ႈ ဝႃႈ ၶုၼ်ႁေႃၶမ်းဝႃႈ ၸွင်ႇၸႂ်ႈ။ ဢိူဝ်ႈ တႄႇဝႃႈ မၼ်းၼႆႉမီးၵျေးၸူး ဢိူဝ်ႈ ၼႆ ႁဝ်းလူဝ်ႇႁူႉၸၵ်းၵျေးၸူးမၼ်းၼႆ။ ၵွပ်ႈပိူဝ်ႈၸိူင်ႉၼႆ သူဢမ်ႇတၵ်းလူဝ်ႇၵႂၢမ်းၼမ်သင် ၸွင်ႇသူပွင်ႇၸႂ်ႁႃႉၼႆ။ ဢေႃႈ ပွင်ႇၸႂ်ၶႃႈယဝ်ႉၼႆ။ ဢိူဝ်ႈ ၼႆ ၼေႃႇၶမ်းၽြႃးပဵၼ်ၸဝ်ႈၼႆ ႁူႉၸၵ်းၵျေးၸူးဝႃႈ ၸွင်ႇႁူႉဢမ်ႇႁူႉဢႃႈ။ ႁူႉ ၸၢတ်ႈလဵဝ်ၵူၺ်းႁႃႉၼႆ ဢမ်ႇၸႂ်ႈ ၵူႈၸၢတ်ႈၸၢတ်ႈ ပဵၼ်သတ်း ဢႁိတ်ႉတိရိတ်ႉသၢၼ်ႇၼႆၵေႃႈ ၼေႃႇၶမ်းၽြႃးပဵၼ်ၸဝ်ႈ ႁူႉၸၵ်းၵျေးၸူးပိူၼ်ႈၼႃႇ။ ၵုၼၸၢတ်ႈၼႆႉ တီႈၼႂ်းသႃႇရၵထႅင်ႈဢၼ်ၼိုင်ႈ လွင်ႈလူၺ်ႈႁူႉၸၵ်းၵျေးၸူးပိူၼ်ႈၼၼ်ႉၼႆႉ ၸၢတ်ႈၵုၼၼၼ်ႉ ၼေႃႇၶမ်းၽြႃးပဵၼ်ၸဝ်ႈ ပဵၼ်ၶုၼ်သၢင်ႇသီႇ ယူႇၼႂ်းထမ်ႈမၢၵ်ႇႁိၼ်ဢၼ်ၼိုင်ႈ။ မီးဝၼ်းၼိုင်ႈ မၼ်းၵေႃႈႁၼ်ၵႂၢင်တူဝ်ၼိုင်ႈ ၼေႃႇၶမ်းၽြႃးပဵၼ်ၸဝ်ႈ သၢင်ႇသီႇၼႆႉ မၼ်းၵေႃႈၺွပ်းၵိၼ်ၵႂၢင် မၼ်းဝႅၼ်ၵႂႃႇ သမ်ႉဝႅၼ်ႁႅင်းပူၼ်ႉၵႂႃႇ ၵႂၢင်ၵေႃႈသမ်ႉလႅတ်း သမ်ႉမူပ်ႇပႅတ်ႈ ဢဝ်ၼေႃႇၶမ်းၽြႃးပဵၼ်ၸဝ်ႈၼႆႉ ပူၼ်ႉၵႂၢင်ႁေ ၵႂၢင်ၵေႃႈၶိုၼ်းဢႅၼ်ႇဢွၵ်ႇပႅတ်ႈႁေ သၢင်ႇသီႇလူင်ၸိူဝ်းၼႆႉ ဢဝ်ၵႂႃႇၶမ်ဢုင်ပႅတ်ႈဢေႃႈၵေႃႈမႄႈ ၵႂႃႇၶမ်ဢုင်ႁေ ဢမ်ႇၸၢင်ႈဢွၵ်ႇပႅတ်ႈဢေႃႈ ၼေႃႈ ၵႂႃႇၺႃးၵႂႃႇလူမ်ဢုင်ပႅတ်ႈႁေ ႁိုဝ် ဢွၵ်ႇၵေႃႈဢမ်ႇလႆႈ ၼိုင်ႈတဵၼ်ႈၼိုင်ႈၸူမ် တီႈဝႃႈၵေႃႈမႄႈ ၵဝ်ၼႆႉ ၼေႃႇၶမ်းၽြႃးပဵၼ်ၸဝ်ႈ ၶုၼ်သၢင်ႇသီႇၼႆႉ ဢေႃႈ ၵဝ်ၼႆႉ ဢမ်ႇၸၢင်ႈၶိုၼ်းမိူဝ်းဢဝ် ဢွၵ်ႇၵေႃႈဢမ်ႇၸၢင်ႈဢွၵ်ႇ ဢဝ်တေႁဵတ်းၼႆ ဢိုပ်းတၢႆၵေႃႈယဝ်ႉၼႆ ဝႃႈၸိူင်ႉၼႆဝႃႈ။ ဢမ်ႇမီးၽႂ်မႃးဢဝ်ၵဝ်ယူႇၼႆ ယူႇၶမ်ဢုင်ဝႆႉလႆႈမႃး 2 ဝၼ်း 3 ဝၼ်း ဢမ်ႇၸၢင်ႈဢွၵ်ႇ ၼိုင်ႈတဵၼ်ႈ ၼိုင်ႈၸူမ် တီႈၵေႃႈဢမ်ႇႁတ်းတဵၼ်ႈယူႇ ဝႆႉၼိမ်ၼိမ်ၼွၼ်း ၼႆၼၼ်ႉ သမ်ႉမီး မႃၼႂ်းတူဝ် မႃလိၼ်တူဝ် သမ်ႉမႃးႁၼ်ၵေႃႈမႃး မႃလိၼ်သမ်ႉမႃးႁၼ်ၼႆ ဢူဝ်း ၶုၼ်သၢင်ႇသီႇ ပဵၼ်ၼင်ႇမၼ်းၼွၼ်းယူႇၼႂ်းဢုင်လႃႇၼႆ ၼွၼ်းၵေႃႈဢမ်ႇဢွၵ်ႇလႆႈဢိူဝ်ႈ ၼႆဝႃႈ။ ပေႃးၼႆ ၶႃႈတေၸွႆႈၸဝ်ႈဢဝ်ဢွၵ်ႇၼႆ မႂ်းတေမႃးၸွႆႈၵေႃႈ မႂ်းတေထိုဝ်ၸွႆႈၼႆ မႃလိၼ်ၵေႃႈဝူၼ်ႉ ၶုၼ်သၢင်ႇသီႇၼႆႉ ပေႃးၵေႃႈၸွႆႈမၼ်း ယုင်သမ်ႉတေၶိုၼ်းၶူပ်းၵိၼ်ၵဝ်ယူႇဝႃႈ သမ်ႉလွမ်ၵူဝ်ႁႅင်းၵေႃႈလူး ၸွင်ႇၵူဝ်ဢမ်ႇၵူဝ်။ ဢမ်ႇၶူပ်းၼႆ ၵဝ်ပၼ်ၵတိမႂ်း ၵဝ်ဢမ်ႇလိုမ်းၵျေးၸူးမႂ်း ဢိူဝ်ႈ လီဢႃႈ ပေႃးၶုၼ်သၢင်ႇသီႇႁူႉၸိူင်ႉၼၼ်ၵေႃႈ ၶႃႈလႆႈမီးပုၼ်ႈၽွၼ်း လူဝ်ႇလႆႈၽူတ်ႇၸဝ်ႈႁဝ်းယဝ်ႉၼႆ ၽူတ်ႇဢၼ်ဝႃႈၼၼ်ႉ မၼ်းပဵၼ်ၵႄႇသႄႇၼၼ်ႉၼႃႇ ၵႄႇသႄႇ တေလႆႈၽူတ်ႇယဝ်ႉၼႆ ၼႆႉမီးပုၼ်ႈၽွၼ်းၸႂ်လီၶႃႈ ဢိူဝ်ႈ မုင်ႈမွင်းႁၢင်ႈလႂ်ၵေႃႈ ဢမ်ႇၸိုဝ်ႈၼႆဝႃႈ ၼေႃႈ ႁဝ်းပဵၼ်သတ်ႉတဝႃႇၼိုင်ႈၵၼ်ၵေႃႈ ႁဝ်းလူဝ်ႇမေႃဢီးလူၵၼ်ယူႇၼႆၼေႃႈ ဢၼ်ၼၼ်ႉ ၶႃႈတေၽူတ်ႇၸဝ်ႈႁဝ်းလႆႈ ၸဝ်ႈယႃႇပေမႆႈၸႂ်ၼႆ မႃလိၼ်တူဝ်ၼႆႉၵေႃႈ မႃးၶုတ်းလိၼ်ၼႃႇၵေႃႈမႄႈ ၶုတ်းဢုင်ၸိူဝ်းၼႆႉပႅတ်ႈၼႃႇၵေႃႈမႄႈ ၶုတ်းဢုင် ၶုတ်းဢုင် ၶုတ်းဢုင်ၼႆႉ ၵႂႃႇၽႅဝ်ႁိမ်းတိၼ်သၢင်ႇသီႇၼၼ်ႉၼႃႇ ၶုတ်း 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 ၶုတ်းတင်းဝၼ်း ႁိုဝ် ႁိုဝ် ပေႃးႁိုဝ်မၼ်းၵေႃႈ လိုဝ်ႈ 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 လိုဝ်ႈႁေ မႃလိၼ်မၼ်း သမ်ႉပဵၼ်ဢုင်ပဵၼ်ၵူမ်ႇတင်းတူဝ်ဢႃႈၼႆၼႃႇ။ တၢင်းႁႅင်းဢွၼ်ႇမၼ်းၼႆႉ ၶုတ်းၶုတ်းယၢႆးယၢႆး ၶုတ်းၶုတ်းယၢႆးယၢႆး ၵေႃႈမႃးၶုတ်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 းဢဝ်ၼႆႉ ၵႂႃႇၽႅဝ်တီႈတွင်ႉသၢင်ႇသီႈၼႆႉ ၽႅဝ်ၶုတ်းပၢၵ်ႈလႆႈလီလီ ဢုင်ၼႆႉၵေႃႈ တင်းၼမ်ႉမႆႈသင်သင်ၼႆႉ လေႃးၵၼ်ၼႆႉ ၵေႃႈမႃး မၼ်းႁၢင်ႇၵႂႃႇၵေႃႈမႃး မႃလိၼ်ၼႆႉၵေႃႈ ယူႇတႂ်ႈတွင်ႉ ၶုၼ်သၢင်ႇသီႈ ၶုၼ်သၢင်ႇသီႈဢိူၺ်း ၼႆ ၵေႃႈမႃး ၸဝ်ႈၸိုၼ်ႈႁႅင်းဢေႇ ဝႅၼ်ဢွၵ်ႇလႃႈ ၼႆဝႃႈၼႆၼႃႇ။ ၸိုၼ်ႈႁႅင်းဢေႇ ဝႅၼ်ၼႆႉ ၶႃႈတေယူႇတီႈတႂ်ႈၼႆႉႁေ ဢီးပၼ်တွင်ႉၸဝ်ႈ ၼႆဝႃႈၼႆ။ မႃလိၼ်ၵေႃႈ မူၼ်ႈၶဝ်ႈၵႂႃႇယူႇတႂ်ႈတွင်ႉသၢင်ႇသီႈ ၶုတ်း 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 ႁေၵေႃႈမႃး ဢၢၼ်ႇ ၼိုင်ႈ သွင် သၢမ် ၼႆၵေႃႈ တင်းမႃလိၼ်ၵေႃႈ ၼိမ်ႁေ တင်းသၢင်ႇသီႈၵေႃႈ ၵျွၵ်းႁေ ဢဝ်ဢွၵ်ႇဢုင် ပူၼ်ႉဢုင်ပႅတ်ႈၵေႃႈမႃးၼႃႇ။ ပူၼ်ႉၵႂႃႇတႄႉၵေႃႈမႃး သၢင်ႇသီႈလူင်ၵေႃႈ ၸူမ်းႁေၵေႃႈ ဢၢပ်ႇၼမ်ႉၶႃသွင်တူဝ်ၵေႃႈမႃး လီဢႃႈ ၵျေးၸူးယႂ်ႇယဝ်ႉၼႆ။ မႂ်းမီးတူဝ်လဵဝ်ၵူၺ်းႁႃႉၼႆ။ မၼ်းၸႂ်ႈ ၵဝ်ၵေႃႈမီးလုၵ်ႈမီးမေးၵဝ် ၼႆ မႂ်းယူႇတၢင်းလႂ် ၵဝ်ယူႇတၢင်းလွႆပုၼ်ႉၼႆ လူဝ်ႇယူႇဢေႃႈ ၵေႃႈမႃး မႃးၼႆႉမႃး သူပေႃႈမႄႈလုၵ်ႈ မႃလိၼ်ၸိူဝ်းၼႆႉ သူၶၢႆႉမႃး မႃးႁိမ်းၵဝ်ၼႆႉ မႃးယူႇႁိမ်းငိူပ်ႇထမ်ႈ မီးထမ်ႈလဵၵ်ႉၵွၼ်ႇထႅင်ႈဢၼ်ၼိုင်ႈ ၵေႃႈယူႇၵႃႈပုၼ်ႉၼႃႇ ၵေႃႈမႃး ယူႇႁိမ်းၵၼ် သၢင်ႇသီႈသမ်ႉယူႇႁူးၽၢႆႇၼႆႉ သၢင်ႇသီႈၵေႃႈသမ်ႉမီးလုၵ်ႈမီးမေး မႃလိၼ်ၵေႃႈသမ်ႉမီးလုၵ်ႈမီးမေး ႁဵတ်းၼၼ် ယူႇၸွမ်းၵၼ်။ ပေႃးဝႃႈၶုၼ်သၢင်ႇသီႈ ၵႂႃႇၺွပ်းလႆႈမႃး ထိုင်ၵႂႃႇမီးၽၢၼ်းတူဝ်ထိူၼ်ႇၼေႃႈ ၼႆ ဢဝ်မႃးလဵင်ႉလုၵ်ႈမေးမၼ်းၶိုင်ႈၼိုင်ႈ သမ်ႉၵႂႃႇလဵင်ႉပၼ်မႃလိၼ်ဢွၼ်ႇၸိူဝ်းၼၼ်ႉ ၸဵမ်မေးမႃလိၼ် လဵင်ႉပၼ်မႃလိၼ်ၼႆႉ ၼိုင်ႈၶိုင်ႈဝႆႉၼႆ ၵူႈဝၼ်း ၵူႈဝၼ်းလဵင်ႉဝႃႈ ဝႃႈလဵင်ႉၼၼ်ႉၼႃႇ မႃးယဝ်ႉၼႆ မႄႈၸဝ်ႈႁိူၼ်းၼႆႉ သမ်ႉမေႃၶႅၼ်ဝႃႈၼႆ။ မႄႈၸဝ်ႈႁိူၼ်းဢၼ်ၼၼ်ႉ ၸွင်ႇၶဝ်ၸိုဝ်ႈမဵဝ်းမေႃၶႅၼ်။ ႁႅင်းမႄႈဢွၵ်ႇၶမ်းတွပ်ႇလႃႈ။ ဢၼ်ၶဝ်ၶႅၼ်ဢၼ်ၼၼ်ႉတႄႉ မၼ်းၸိုဝ်ႈတၢင်းၽိတ်းၶဝ်ၵေႃႈ ယွၼ်ႉပိူဝ်ႈဢမ်ႇႁူႉ ၸႃႉ။ ပေႃးဢမ်ႇႁူႉတႄႉ ႁူႉၵႃႈၶႅၼ်ဢႃႈ၊ ပေႃးႁူႉလွင်ႈတႄႉ ဢမ်ႇၶႅၼ်ဢဝ်ၼႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ မႄႈဢွၵ်ႇၶဝ် ယင်းဢမ်ႇၶႂ်ႈတွပ်ႇႁႅင်းလႃႈ။ ႁဵတ်းသင်ဝႃႈ မႄႈသၢင်ႇသီႈမႄႈလူင်ၼႆႉ ၶႅၼ်ၼႃႇ၊ ႁဵတ်းသင် လႆႈမႃး လႆႈမႃး မႃးၵုမ်ႇၵႂႃႇပၼ် မႃလိၼ်ၸိူဝ်းၼၼ်ႉယူႇတိၵ်းတိၵ်းၼႆႉ ၼေႃႈ။ မႃလိၼ်မႄႈၼၼ်ႉ ပဵၼ်မေးၼွႆႉမႂ်းႁႃႉ ဝႃႈၸိူင်ႉၼႆ ဝႃႈၼႆၼေႃႈ။ ပေႃးပဵၼ်ၸိူင်ႉၼႆၼႆ ႁဝ်းသမ်ႉမႃးယူႇၸွမ်းၵၼ်ၼႆ ၸၢင်ႈၵႂႃႇထူးႁၢင်ႈႁဝ်းလႃႇၼႆဝႃႈ၊ သူၵႂႃႇယူႇၸွမ်းမႃလိၼ်ၼႆလႄႈၼႆ။ သူပေဝႃႈၸိူင်ႉၼႆၼႆ သူဢမ်ႇႁူႉလွင်ႈမၼ်း ႁဝ်းတေလၢတ်ႈၼႄသူၼႆဝႃႈ။ ၼေႃႇၶမ်းၽြႃးပဵၼ်ၸဝ်ႈၼႆႉ မၼ်းမေႃၵႄႈလိတ်ႈပၼ်ပိူၼ်ႈ ပျႃႉသၼႃႇပဵၼ်မႃးၼႆ ပေႃးပိူၼ်ႈတွပ်ႇထဵင်မႃးၼႆ မၼ်းၸင်ႇဢမ်ႇၶိုၼ်းတွပ်ႇထဵင် ၶိုၼ်းမႄးလၢတ်ႈၼႄပၼ်ၼႆ။ ၸင်ႇဝႃႈ ပူႇယႃႈၵၼ် ၽူဝ်မေးၵၼ် ပေႃးဝႃႈၶႅၼ်ၵၼ်မႃး ဢမ်ႇႁူႉလွင်ႈၵၼ်မႃးၼႆ လူဝ်ႇလႆႈဝႆႉၸႂ်ယႂ်ႇၸႂ်ယၢဝ်း ၵႄႈလိတ်ႈပၼ်ၵၼ်ၼႆၼေႃႈ။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈ တြႃးၽြႃးပဵၼ်ၸဝ်ႈၼႆႉ ပေႃးမေႃတူၺ်းမေႃဢဝ်ၼႆ ဢၼ်လီမၼ်းၼမ် ဢၼ်ၼမ်ဢဝ်ဢမ်ႇသဵင်ႈလႆႈ။ သမ်ႉဝႃႈ မဵင်းဝႃႈၸိူင်ႉၼၼ်ၼႆ မႃးသမ်ႉဝႃႈ မဝ်းႁႃႉၼႆၼႆႉ ၽိတ်းၵၼ် ငူၵ်းငၢၵ်း ငူၵ်းငၢၵ်းလႄႈ ပႅတ်ႈၵၼ်ႁေယဝ်ႉ။ ၸွင်ႇတေပႅတ်ႈ ပႅတ်ႈ။ လူဝ်ႇသပ်းလႅင်းၼႄၵၼ် ႁႂ်ႈမၼ်းပွင်ႇၸႂ် ပဵၼ်ၸိူင်ႉၼႆၼႆ။ မိူဝ်ႈဝူင်ႈပုၼ်ႉ မိူဝ်ႈပူၼ်ႉမႃး လၢႆလိူၼ် လၢႆလိူၼ်ၼၼ်ႉ ႁဝ်းႁၢႆၵႂႃႇ 3-4 ဝၼ်းၼႆ ၸွင်ႇသူတွင်းဢႃႈ တွင်းၼႆ ႁဝ်းၵႂႃႇပဵၼ်သင် ၸွင်ႇသူႁူႉၼႆ မႃးႁူႉဝႃႈ ၶႃႈၼႃႇ။ ႁဝ်းၵႂႃႇၶမ်ဢုင်ဢေႇ မႃလိၼ်တူဝ်ၼႆႉ ၶၢမ်ႇၸုၼ်ႉဢသၢၵ်ႈမၼ်းၼႆႉ မႃးၶုတ်းပၼ်ဢုင်မၼ်း ႁူဝ်ၵူဝ် ဢိူၵ်ႇဢုင်တင်းတူဝ် မၼ်းမွၼ်းပၼ်တႂ်ႈတွင်ႉႁဝ်း ၸႂ်ႁဝ်းၵျွၵ်း ႁဝ်းၸင်ႇတေဢွၵ်ႇမႃးၼႆ ၸင်ႇတေၶိုၼ်းလႆႈမႃးယူႇၸွမ်းသူၼႆ ၸင်ႇတေသူ ၸင်ႇသူပေႃႈမႄႈလုၵ်ႈ သူမႄႈလုၵ်ႈ ၸင်ႇတေၶိုၼ်းလႆႈၵိၼ်ဢိမ်ႇၵိၼ်တဵမ်မိူဝ်ႈၼႆႉၼႃႇ။ ၵဝ်ႁႃမႃးၼႆၵေႃႈ မၼ်းၸိုဝ်ႈဝႃႈ သူမႄႈလုၵ်ႈၼႆႉ ဢိုပ်းၵႂႃႇ ဢမ်ႇၸႂ်ႈလူး၊ သူလႆႈၵိၼ်ဢိမ်ႇဢုမ်ႇၸႃႉ ၵိၼ်ဢိမ်ႇဢုမ်ႇၼႆ ႁဵတ်းသင်ႁဝ်းၵႂႃႇလဵင်ႉမၼ်း ဢၼ်ၼၼ်ႉ မၼ်းမီးၵျေးၸူးၼိူဝ်ႁဝ်း။ သင်ဝႃႈ မႃလိၼ်တူဝ်ၼႆႉ မၼ်းဢဝ်ႁဝ်းဢွၵ်ႇႁေ ႁဝ်းၶမ်တၢႆယူႇၼႂ်းဢုင်ၼၼ်ႉၼႆၵေႃႈ သူပဵၼ်မႄႈမၢႆႈယဝ်ႉ ဝႃႈၸိူင်ႉၼႆ ဝႃႈၼႆၼေႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ မၼ်းမီးၵျေးၸူးၼိူဝ်ႁဝ်းၼႆ ႁဝ်းလူဝ်ႇတူၺ်းထိုင်မၼ်းၼႆ။ မႃလိၼ်ၼႆႉ သၢင်ႇသီႈၼၼ်ႉ ၶဝ်ႁူႉပိုၼ်းၵျေးၸူးၵၼ်ၼႆ ၶဝ်ယူႇၸွမ်းၵၼ်မႃး ၸဵတ်းသိုပ်ႇဝႃႈၼၼ်ၼေႃႈ။ ႁဵတ်းလဵင်ႉၵၼ်ၼႃႇ သၢင်ႇသီႈၼႆႉ လႆႈႁႃလဵင်ႉမႃလိၼ်ၼၼ်ႉ ၸဵတ်းၸူဝ်ႈဝႃႈၼႆ ၸဵတ်းသိုပ်ႇဝႃႈၼႆၼေႃႈ။ လုၵ်ႈမၼ်း လၢၼ်မၼ်း လိၼ်မၼ်းၼၼ်ႉ ၶိုၼ်းမႃးပုတ်ႈ ႁႂ်ႈလဵင်ႉၵၼ်လႆႈ တေႃႇထိုင်ၸဵတ်းသိုပ်ႇဝႃႈၼႆ။ ယွၼ်ႉပိူဝ်ႈသင်ၼႆ ႁူႉၸၵ်းၵျေးၸူးၵၼ်ၼႆ။ ပေႃးဢမ်ႇႁူႉၸၵ်းၵျေးၸူးၼႆတႄႉ ပုၵ်ႉၵူဝ်ႇၼႆႉ ဢမ်ႇၶိုၼ်ႈယႂ်ႇၼႆ ႁဝ်းဢမ်ႇတွပ်ႇလႆႈၵျေးၸူးပိူၼ်ႈၼႆၵေႃႈ ႁဝ်းလူဝ်ႇယွင်ႈၵုင်ႇပိူၼ်ႈ။ ၽၢႆႇၼႃႈၵေႃႈ တေလႆႈယွင်ႈ၊ ၽၢႆႇလင်ၵေႃႈ တေလႆႈယွင်ႈ။ ၸွမ်းၼင်ႇၵုင်ႇပိူၼ်ႈမီးတႄႉၼႆ ႁဝ်းလူဝ်ႇလႆႈဝႆႉၼၵ်းၼၵ်းၸူမ်ၸူမ် ယွင်ႈ။ ၽၢႆႇၼႃႈပိူၼ်ႈၼႆႉ သမ်ႉဝႃႈမဵဝ်းၼိုင်ႈ၊ ၽၢႆႇလင်ပိူၼ်ႈ သမ်ႉၶႃႈမဵဝ်းၼိုင်ႈ၊ မဵဝ်းၼၼ်ႉတႄႉ ၸွင်ႇမၼ်းတေၶႅမ်ႉ။ ကတိၺ်ႇၺုတႃႇ ဢေတံ မင်ႇၵလမုတ်ႉတမံ ၼႆႉ ပေႃးဝႃႈႁဝ်းမေႃႁူႉၸၵ်းၵျေးၸူးၼႆ ပဵၼ်မင်ႇၵလႃႇ၊ ပေႃးဢမ်ႇႁူႉၸၵ်းၵျေးၸူးၼႆ သမ်ႉပဵၼ်ဢၼ်သၢၼ်ၶတ်း သမ်ႉပဵၼ်ဢမင်ႇၵလႃႇ။ ပဵၼ်ၼင်ႇၵေႃႈ ဢမင်ႇၵလႃႇ။ ပေႃးမႃးတူၺ်းတီႈၼႂ်း ဢမ်ႇပသတ်ႈ ဢမ်ႇပသတ်ႉတၵၼႆႉ ၸၢတ်ႈၼၼ်ႉ ၼေႃႇၶမ်းၽြႃးပဵၼ်ၸဝ်ႈ သမ်ႉပဵၼ်ၵူၼ်းယွၼ်းဝႃႈ၊ ပဵၼ်ၵူၼ်းၼင်ႇၵေႃႈ ၼေႃႇၶမ်းၽြႃးပဵၼ်ၸဝ်ႈ ပဵၼ်ၵူၼ်းယွၼ်း။ ၵူၼ်းယွၼ်းဢၼ်ဝႃႈၼႆႉ မၼ်းပဵၼ်ၵူၼ်းၸၼ်ႉတႅမ်ႇၼႃႇ၊ ၵူၼ်းယွၼ်း ၵူၼ်းၽၢၼ် ၵူၼ်းယွၼ်းၼႆႉ ၼေႃႇၶမ်းၽြႃးပဵၼ်ၸဝ်ႈ သမ်ႉႁဵတ်းသင်ၼႆ ႁႃလဵင်ႉလုၵ်ႈလဵင်ႉမေးမၼ်းၼႆႉ သမ်ႉပိတ်းမၢၵ်ႇမူင်ႈဢေႃႈမႃးၶၢႆဝႃႈ၊ ပိတ်းမၢၵ်ႇမူင်ႈဢေႃႈမႃးၶၢႆ လဵင်ႉလုၵ်ႈလဵင်ႉမေးမၼ်း။ မၢၵ်ႇမူင်ႈဢၼ်မၼ်းပိတ်းၼၼ်ႉၵေႃႈ သမ်ႉပဵၼ်မၢၵ်ႇမူင်ႈသုၵ်းလွၼ်ႉလွၼ်ႉဝႃႈ၊ ပိတ်းမႃးၶၢႆမိူဝ်ႈလႂ်ၵေႃႈ ပဵၼ်မၢၵ်ႇမူင်ႈသုၵ်း မၢၵ်ႇမူင်ႈသုၵ်းသေႇသေႇ ၶိင်ႇၵတ်း ၶိင်ႇမႆႈ ၶိင်ႇၽူၼ် ၶၢဝ်းလႂ်သေ မႃးပိတ်းမႃးၶၢႆၼႆႉ ပဵၼ်မၢၵ်ႇမူင်ႈသုၵ်းလွၼ်ႉသေႇသေႇဝႃႈ။ မၢၵ်ႇမူင်ႈၶဵဝ်ၼၼ်ႉ မီးႁႂ်ႈပွၵ်ႈၶၢႆ မၢၵ်ႇမူင်ႈဢၼ်လႂ်ၵေႃႈ ဝၢၼ်ဝၢၼ်ၸဵမ်းၸဵမ်းဝႃႈ။ ႁဵတ်းၼၼ် လဵင်ႉလုၵ်ႈလဵင်ႉမေးမၼ်းမႃး ထိုင်ၼင်ႇ ၶုၼ်ႁေႃၶမ်းမိူင်းပျမ်ႇ ၶုၼ်ႁေႃၶမ်းပျမ်ႇမတၢတ်ႈၼႆႉ ပုင်ႇၼႃးမၼ်းၼႆႉ သမ်ႉမီးလုၵ်ႈၸၢႆးၵေႃႉၼိုင်ႈ သမ်ႉၵႂႃႇပွႆႇသွၼ်လိၵ်ႈတီႈမိူင်းတၵ်ႉၵသူဝ်ႇ ပွၵ်ႈမႃးၶိုၼ်း။ ၽိူဝ်ႇပွၵ်ႈမႃးယဝ်ႉၼႆ သမ်ႉမႃးႁၼ်ၼေႃႇၶမ်းၽြႃးပဵၼ်ၸဝ်ႈႁဝ်း ၵႂႃႇတႂ်ႈမၢၵ်ႇမူင်ႈတူၼ်ႈၼိုင်ႈဢေႃႈ ၵႂႃႇမုၼ်းၵႃႇထႃႇ ပေႃးၵႂႃႇပဝ်ႇၵႃႇထႃႇ ႁႂ်ႈမုၼ်းၵႃႇထႃႇၼၼ်ႉၼေႃႈၼႆ မၢၵ်ႇမူင်ႈၼႆႉ ၵိုင်ႉၵၢင်ႉဢွၵ်ႇမႃးပဵၼ်လုၵ်ႈ ႁႂ်ႈၵေႃႈ ႁူင်ႈတူၵ်းမႃး ပုၵ်ႉပုၵ်ႉပၵ်ႉပၵ်ႉ ႁႂ်ႈသုၵ်းမႃးၵမ်းလဵဝ်ဢႃႈ။ ၼေႃႇၶမ်းၽြႃးပဵၼ်ၸဝ်ႈ ၵဵပ်းၼၼ်ႉၼႆႉ ၵႂႃႇၶၢႆ။ ဢၢႆႈၸၢႆးဢွၼ်ႇၵေႃႉၼႆႉ သမ်ႉၵႂႃႇႁၼ်ပဵၼ်တၵ်ႉၵသူဝ်ႇမႃး ၵူၼ်းၽၢၼ်ၵေႃႉၼႆႉ လီဢၢမ်းတႄႉ မႃးပႂ်ႉတူၺ်း ဝၼ်းလႂ်ဝၼ်းလႂ်ၵေႃႈ မႃးမုၼ်းမၢၵ်ႇမူင်ႈ မီးမၢၵ်ႇႁႂ်ႈမႃးမုၼ်းၵႃႇထႃႇမၼ်းၼႆႉၵေႃႈ မၢၵ်ႇမူင်ႈၼႆႉ ၵိုင်ႉၵၢင်ႉမၢၵ်ႇ ႁႂ်ႈႁူင်ႈတူၵ်းမႃးၵမ်းလဵဝ်ဢႃႈ။ ဢဝ်ၼၼ်ႉၵႂႃႇၶၢႆ လဵင်ႉလုၵ်ႈလဵင်ႉမေးမၼ်း။ ဢၢႆႈၼႆႉၵေႃႈ ပဵၼ်တၵ်ႉၵသူဝ်ႇမႃး ၵဝ်ပႆႇၶႂ်ႈလႆႈပိင်ႇၺႃႇၼႆႉၼႆ ၵႂႃႇယွၼ်းၼွမ်းႁဵတ်းတပႄး ၼၼ်ႉသမ်ႉပဵၼ်ၶိူဝ်းပုင်ႇၼႃးၼႆႉ သမ်ႉပဵၼ်ၸၼ်ႉသုင် ၼေႃႈ တုၼ်းသၼ်ႇတႃႇၼေႃႈ ပဵၼ်ၵူၼ်းယွၼ်းၼႆႉ ၶိူဝ်းၸၼ်ႉတႅမ်ႇၼႆႉ သမ်ႉပုင်ႇၼႃးၼႆႉ သမ်ႉတေလႆႈမႃးၼွမ်းၼႆႉ ၶဝ်မီးသရေႇ ပုင်ႇၼႃးၼႆႉ ပေႃးၶဝ်လႆႈၵႂႃႇၼွမ်းပၼ်ၸိူင်ႉၼႆၼႆႉ ၶဝ်ဢဝ်ၸၢတ်ႈၼၼ်ႉလၢတ်ႈၵႂၢမ်းၼၼ်ႉၼေႃႈ ၵမ်းၼႆႉ မၼ်းၵေႃႈဝႃႈ ၵဝ်ၶႂ်ႈလႆႈပိင်ႇၺႃႇၼႆႉၼႆၼေႃႈ ၼႆၵေႃႈယွၼ်းသွၼ် ပေႃႈဢိူၺ်း ၼႆၼေႃႈ ပေႃႈလဵင်ႉဢိူၺ်း ၼႆ မၼ်းတၼ်းၵႃႇထႃႇ ၸဝ်ႈမေႃၼႆႉၼႆ သွၼ်ပၼ်ႁဝ်းဢမ်ႇလႆႈဢႃႈ၊ ႁဝ်းတၵ်းၶႂ်ႈလႆႈလႃႈၼႆ ႁဝ်းတေဢဝ်မိူဝ်းမိူင်းႁဝ်း ႁဝ်းတေမိူဝ်းႁဵတ်းၼႄၵူၼ်းမိူင်းႁဝ်း ႁႃလဵင်ႉလုၵ်ႈလဵင်ႉမေးႁဝ်း ဝႃႈၸိူင်ႉၼႆ။ လႆႈတႄႉလႆႈယူႇၼႆ ၵႃႇထႃႇၼႆႉၼႆ တေလႆႈလၢတ်ႈၵႂၢမ်းမၢၼ်ႇမႅၼ်ႈၼႆဝႃႈ၊ တေလႆႈလၢတ်ႈၵႂၢမ်းႁင်ၵေႃႈ ၵႂၢမ်းမၢၼ်ႇမႅၼ်ႈသိုဝ်ႈၸႂ်ၼႆ ပိူင်လူင်မၼ်းတႄႉၼႆ ႁူႉၵႃႈပိူၼ်ႈတေထၢမ်မႂ်းၼႆ မႂ်းသူသမ်ႉပဵၼ်ၶိူဝ်းပုင်ႇၼႃး ပိူၼ်ႈတေထၢမ်မႂ်းဢေႃႈ ၵႃႇထႃႇဢၼ်ၼႆႉ မႂ်းလႆႈမႃးတီႈလႂ်ၼႆ ပေႃးပိူၼ်ႈႁၼ်မၼ်းလၢၵ်ႇလၢႆးၼႆ ပိူၼ်ႈတေထၢမ်လူး။ ပေႃးပိူၼ်ႈထၢမ်ၼႆ သြႃႇမႂ်းပဵၼ်ၽႂ်ၼႆ ႁူႉၵႃႈပိူၼ်ႈတေထၢမ်ယဝ်ႉ မႂ်းသမ်ႉတေလႆႈလၢတ်ႈဝႃႈ သြႃႇၵဝ်ပဵၼ်ၵူၼ်းယွၼ်းၼႆ ၸွင်ႇမႂ်းတေလၢတ်ႈလႆႈၼႆဝႃႈ။ ဢေႃႈ လႆႈယူႇၶႃႈၼႆဝႃႈ သွၼ်ႁႂ်ႈၶႃႈမေႃၼႆၵူၺ်းလႃႈ။ ပေႃးသြႃႇသွၼ်ပၼ်ၼႆ တေယမ်ယူႇၼႆ ယမ်ၼႆ လီယဝ်ႉၼႆ သြႃႇလူင်ၵေႃႈမႃးသွၼ် ၼေႃႇၶမ်းၽြႃးပဵၼ်ၵေႃႈ ဝႆႉၸႂ်လီသွၼ်ပၼ်မၼ်းၼႆ မၼ်းၵေႃႈမေႃမုၼ်းတူၺ်းလူးၼႆ မုၼ်းတူၺ်းၵေႃႈ မၢၵ်ႇမူင်ႈၼႆႉ ႁူင်ႈတူၵ်းမႃးၵမ်းလဵဝ်ဢႃႈ။ မၼ်းၵေႃႈပွၵ်ႈမိူဝ်းၶိုၼ်းတီႈမိူင်းၶဝ်ဢေႃႈ ၽႅဝ်ၵႂႃႇၼႂ်းသူၼ်ၵေႃႈမႅၼ်ႈ ၽႅဝ်ၵႂႃႇၼႂ်းသူၼ် ၶုၼ်ႁေႃၶမ်းဢေႃႈၼႆ ၶုၼ်ႁေႃၶမ်းၵေႃႈ ၸွမ်းၼင်ႇၸိူဝ်ႉၶိူဝ်းၶဝ်ပဵၼ်ပရေႃးႁိတ်ႈၼၼ်ႉၼႆ ဢဝ်မႃးႁဵတ်းပရေႃးႁိတ်ႈၼႂ်းႁေႃ မၼ်းၵေႃႈ သမ်ႉၶႂ်ႈပျႃးၼႆ ၶုၼ်ႁေႃၶမ်းပိင်ႇၺႃႇမၼ်းမေႃမႃးဢၼ်ၼႆႉၼႆ မၼ်းၵေႃႈမႃးမုၼ်းမၢၵ်ႇမူင်ႈၼႂ်းသူၼ် မၢၵ်ႇၶုၼ်ႁေႃၶမ်းၵေႃႈ မၢၵ်ႇမူင်ႈၵိုင်ႉၵၢင်ႉ မၢၵ်ႇႁႂ်ႈပဵၼ်မၢၵ်ႇသုၵ်း ႁႂ်ႈႁူင်ႈတူၵ်းမႃးၵမ်းလဵဝ် ဢဝ်လဵင်ႉၶုၼ်ႁေႃၶမ်းဝၢၼ်ဝႃႈဝၢၼ် ၶုၼ်ႁေႃၶမ်းမႃးၶႂ်ႈၵိၼ်မိူဝ်ႈလႂ်ၵေႃႈ ၸႂ်ႉမၼ်းၵႂႃႇ ဢၢႆႈမုၼ်းမၢၵ်ႇမူင်ႈ ၵႂႃႇမုၼ်းမႃးလူးၼႆ မုၼ်းၼႆ ဢဝ်မႃးလဵင်ႉၶုၼ်ႁေႃၶမ်း ပၼ်သူးမၼ်းၼႃႇ လႆႈၵိၼ်သူးၵွပ်ႈမၢၵ်ႇမူင်ႈၼႆ ဢူဝ်ႈ သမ်ႉပေႃးဢမ်ႇလႆႈမႆႈၸႂ်သင်ၵေႃႈမႅၼ်ႈ လဵင်ႉလုၵ်ႈလဵင်ႉမေးမၼ်း ထိုင်ၼင်ႇဝၼ်းၼိုင်ႈ ၶုၼ်ႁေႃၶမ်းမႃးသမ်ႉမႃးထၢမ်ဝႃႈ ဢၢႆႈ မႂ်းၵႂႃႇသွၼ်ပိင်ႇၺႃႇမႃးၼႆ လွင်ႈမုၼ်းမၢၵ်ႇမူင်ႈသုၵ်းၼႆၼႆ မႂ်းၵႂႃႇသွၼ်ၵႃႈလႂ်မႃး သြႃႇမႂ်းပဵၼ်ၽႂ်ၼႆဝႃႈၼႆ ထၢမ်မၼ်းၼႃႇ။ တီႈတႄႉမၼ်း မၼ်းလူဝ်ႇဝႃႈတႄႉ သြႃႇမၼ်းပဵၼ်ၵူၼ်းယွၼ်းၼႆ သြႃႇမၼ်းပဵၼ်ၽႂ်ၵေႃႈ မၼ်းသမ်ႉၶႂ်ႈလၢတ်ႈဢေႃႈ။ ပေႃးၵႂႃႇဝႃႈ သြႃႇၵဝ်ပဵၼ်ၵူၼ်းယွၼ်းၼႆတႄႉ မီးသရေႇဝႃႈ ၼေႃႈ။ ပေႃးမၼ်းဝႃႈ သြႃႇမၼ်းပဵၼ်ၵူၼ်းယွၼ်းၼႆ မၼ်းမီးသရေႇ။ ပဵၼ်သင်ယူႇ ၵႃႇထႃႇၼႆႉၵေႃႈ ႁဝ်းလႆႈလူင်း မၼ်းဢမ်ႇလၢတ်ႈဢဝ်ၵေႃႈမႅၼ်ႈ။ သြႃႇမႂ်းပဵၼ်ၽႂ်ၼႆၵေႃႈ ၶဝ်ၼေႃႈ ၶႃႈထၢမ်မၼ်း။ ၶႃႈသွၼ်တီႈမိူင်းတၵ်ႉၵသူဝ်ႇမႃး သြႃႇၶႃႈပဵၼ်သြႃႇမိူင်းတၵ်ႉၵသူဝ်ႇၼၼ်ႉၼႃႇ မၼ်းလႅၼ်လၢတ်ႈဢဝ် ၸႂ်ႈႁႃႉလႄႈ။ လီယဝ်ႉ လီယဝ်ႉ မိူဝ်ႈၼၼ်ႉၼႃႇ ယူႇၵႂႃႇ ထႅင်ႈဝၼ်းမႃး ၶွၼ်ႁေႃၶမ်းဝႃႈ ဢၢႆႈ ၶႂ်ႈၵိၼ်မၢၵ်ႇမူင်ႈဢႃႈ မိူဝ်ႈၼႆႉၼႆႉ ၵႂႃႇတီႈတူၼ်ႈမၢၵ်ႇမူင်ႈဢေႃႈ ဢင်ႇၵႃႇလွတ်ႈၵႃႇထႃႇၵေႃႈ လိုမ်းပႅတ်ႈမူတ်းဢႃႈ ၵမ်းၼႆႉ ႁူဝ်မၼ်းၵေႃႈဢမ်ႇလႆႈ ႁၢင်မၼ်းၵေႃႈဢမ်ႇလႆႈ မၢင်ႁိုဝ်ၵေႃႈ တႅၵ်ႇဝူၼ်ႉၸိူင်ႉႁိုဝ်ၵေႃႈဢမ်ႇလႆႈ။ ၼႆႉၵေႃႈ ပိူဝ်ႈႁၢင်ႈၼႆ ၵေႃႈပိူဝ်ႈဢမ်ႇႁူႉၸၵ်းၵျေးၸူးၼေႃႈ။ ၵျေးၸူးပဵၼ်ၵျေးၸွပ်ႈ ၸရွပ်ႈပဵၼ်ထဵင်ၼႃႇ မၼ်းပဵၼ်ၸိူင်ႉၼႆၼႃႇ။ ဢမ်ႇႁူႉၸၵ်းၵျေးၸူး လိုမ်းၵုင်ႇသြႃႇသမႃး လိုမ်းပႅတ်ႈယဝ်ႉ။ ၶွၼ်ႁေႃၶမ်း ဢၢႆႈ လိုမ်း မၢၵ်ႇမူင်ႈမၼ်းဢမ်ႇလႆႈမႃးႁႃႉ။ မိူဝ်ႈၼႆႉ ၼၵ်ႉၶတ်ႉဢမ်ႇလီၶႃႈ ဝႃႈၸိူင်ႉၼႆ ဝႃႈၼႆၼႃႇ။ ၵေႃႈလႅၼ်ၶွၼ်ႁေႃၶမ်းထႅင်ႈၵေႃႈ ထႅင်ႈဝၼ်းမႃး မိူဝ်ႈလႂ်ၼႆႉ ၶတ်ႉတေလီ ဢဝ်မႃးလႄႈ မၢၵ်ႇမူင်ႈၼႆႉ ဝၼ်းလႂ်ၵေႃႈ ၼႆႉၶတ်ႉဢမ်ႇလီ။ ၶွၼ်ႁေႃၶမ်းမႃး ၺွပ်းၸႅတ်ႈမၼ်း မၼ်းပဵၼ်လႆႈ ၵူႈပွၵ်ႈၼႆႉ မႂ်းဢမ်ႇတွၼ်ႉလၢတ်ႈၶိုၼ်းၼႆႉ ၶတ်ႉသေဢွၵ်ႇ မႂ်းလၢတ်ႈသိုဝ်ႈသိုဝ်ႈလူး။ သြႃႇမႂ်းပဵၼ်ႁိုဝ်ၼႆ ပဵၼ်ၽႂ်ၼႆ လၢတ်ႈဢေႃႈ ၼႆၶႃႈ။ တႃႇတေလၢတ်ႈၸိုဝ်ႈသြႃႇၶႃႈၼၼ်ႉ ၶႃႈလႆႈဢၢႆဢေႃႈ သြႃႇၶႃႈပဵၼ်ၵူၼ်းယွၼ်းဢေႃႈၼႆ။ မႂ်းၼႆႉၵူၼ်းယွၼ်းၼႆ လိုပ်ႈမၼ်းဢွၵ်ႇႁေႃပႅတ်ႈယဝ်ႉၵေႃႈမႄႈ။ ပေႃးဢမ်ႇႁူႉၸၵ်းၵျေးၸူးၼႆ ၸွင်ႇတေၶိုၼ်ႈယႂ်ႇလႆႈ ၶိုၼ်ႈယႂ်ႇလႆႈ။ ၵွပ်ႈပိူဝ်ႈၼႆ ၵျေးၸူးဢၼ်ၼၼ်ႉ ႁဝ်းဢမ်ႇလီလိုမ်း ၸွင်ႇတေလီလိုမ်း။ ဢၼ်ၵႂၢမ်းတႆးႁဝ်းဝႃႈ ပေႃႈမႄႈၸဝ်ႈၵျေးၸူးၼႆ ၸွင်ႇဝႃႈ ပေႃႈမႄႈၸဝ်ႈၵျေးၸူးၼႆ ပေႃႈႁဝ်းမႄႈႁဝ်းၼႆႉ ပဵၼ်ၵျေးၸူးယႂ်ႇၼိူဝ်ႁဝ်း။ ၸွင်ႇယႂ်ႇႁႃႉ ဢမ်ႇယႂ်ႇႁႃႉ။ ၸဵမ်မိူဝ်ႈႁဝ်းမီးသၼ်ႇထေႇၼႂ်းတွင်ႉၼၼ်ႉ ဢမ်ႇႁတ်းၵိၼ် ဢမ်ႇႁတ်းယႄႈမႄႈ ဢွၼ်ၵၼ်လဵင်ႉလုမ်းတူမ်ႈပူၺ်ႁဝ်း လူႁၼ်လုမ်းလႃး ဢမ်ႇပၼ်ယုင်းၶူပ်း ဢမ်ႇပၼ်မႅင်းမူၼ်းတွမ် လဵင်ႉႁႃလဵင်ႉႁဝ်း တေႃႇႁဝ်းပေႃးယႂ်ႇမႃး။ မၢင်ၸိူဝ်းၼႆႉ သမ်ႉဢမ်ႇႁူႉၸၵ်းၵျေးၸူးပေႃႈမႄႈမီး ၸဝ်ႈယၢမ်ႈႁၼ်ၵူၺ်းၵႃႈ ၸဝ်ႈမႃးလၢတ်ႈၸိုဝ်ႈမၼ်းၼေႃႈ။ ႁဝ်းၵေႃႈယူႇတီႈယၢၼ်ႇၵုင်ႇၼႆႉ မႄႈမၼ်းၼႆႉၵႂႃႇလႄႇမၼ်းၼႃႇ ၼၢင်းယိင်းၵေႃႉၼိုင်ႈၼႆႉၼႃႇ မႄႈၵႂႃႇလႄႇမၼ်းၼႆႉ မၼ်းၵေႃႈဢွၼ်မႄႈမၼ်းမႃးလႄႇတီႈၵျွင်း သမ်ႉၵူဝ်ပိူၼ်ႈႁူႉဝႃႈပဵၼ်မႄႈမၼ်းဝႃႈၼႆလူး။ မႄႈပဵၼ်ၵူၼ်းဝၢၼ်ႈၼွၵ်ႈၵူၼ်းၽၢၼ် မၼ်းၼႆႉၵေႃႈယူႇၼႂ်းဝဵင်း ပဵၼ်သတႅင်ႇတႆးဝဵင်းတႆးဝႅင်းပႅတ်ႈဝႆႉဢႃႈၼႃႇ။ ဢမ်ႇၶႂ်ႈလၢတ်ႈပဵၼ်မႄႈမၼ်းဝႃႈၼႆ ၵေႃႈယူႇၽၢႆႇၼႃႈပိူၼ်ႈၼႆႉ ယႃႇပေဝႃႈ လွမ်လွမ်ၵႂႃႇလၢတ်ႈမႄႈမၼ်းဝႃႈ ၼေႃႈ မႄႈ ႁဝ်းမႃးယူႇၼႂ်းဝဵင်းၼႆႉ မႄႈႁဝ်းယႃႇပေဝႃႈ ၶႃႈပဵၼ်လုၵ်ႈယိင်းမႄႈႁဝ်းၼႃႇ ဝႃႈၸိူင်ႉၼႆဝႃႈၼႆ။ မႄႈၶိုၼ်းမႃးႁႆႈၶႆႈၼႂ်းၸဝ်ႈႁဝ်းဢိူဝ်ႈ။ ဢေႃႈ ၵူၼ်းယွၵ်းၼႆႉၵေႃႈမီးၵေႃႈ ဢေႈ ႁဝ်းဝႃႈၼႆၼေႃႈ။ မၼ်းၶိုၼ်ႈယႂ်ႇဢေႈၼႆၼႃႇ။ ဢေႈ ပရိပၸွၵ်ႇတူဝ်ၼႆႉ ႁဝ်းလူဝ်ႇဝႃႈၸိူင်ႉၼႆ တီႈမၼ်းၸိုဝ်ႈၼႆႉ ႁဝ်းဢမ်ႇလၢတ်ႈဢဝ်ဝႆႉၵွၼ်ႇၼႃႇၼႆၼေႃႈ။ ၼႆႉၵျေးၸူးမႄႈ မႄႈႁဝ်းၼႆႉ ပဵၼ်ၵူၼ်းတုတ်ႈၵေႃႈယဝ်ႉ ပဵၼ်ၵူၼ်းယွၼ်းၵေႃႈယဝ်ႉ ပဵၼ်ၵူၼ်းၽၢၼ်ၵေႃႈယဝ်ႉ မၼ်းပဵၼ်မႄႈၵေႃႈယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉၵျေးၸူး ဢၼ်ဝႃႈၼၼ်ႉ ႁဝ်းလူဝ်ႇႁူႉၼႆၵေႃႈမႄႈ။ တႃႇတေႁူႉၸၵ်းၵျေးၸူးၼႆႉ ပဵၼ်မင်ႇၵလႃႇလီၼႆၵေႃႈမႄႈ။ ၸိူဝ်းသူၵေႃႈ ႁဝ်းဝႃႈ ႁဝ်းသမ်ႉတေလႆႈႁူႉၸၵ်းသင်ၼႆ လူဝ်ႇလႆႈႁူႉၸၵ်း ၵျေးၸူးၽြႃးဝႃႈ။ တေလႆႈႁူႉၸၵ်းသင်ၵေႃႈ တႃႇတေႁူႉၸၵ်းၵျေးၸူးၽြႃး ႁႂ်ႈပေႃးပဵၼ်ၵတၺ်ႇၺုတႃႇၼေႃႈၼၼ်ႉ သင်ဝႃႈ ႁဝ်းဢမ်ႇႁူႉၸၵ်းတြႃးၼႆ ၵျေးၸူးၽြႃးၼၼ်ႉ ႁဝ်းဢမ်ႇႁူႉတႄႉတႄႉ။ ၸွင်ႇတေႁူႉတႄႉတႄႉ ဢမ်ႇႁူႉတႄႉတႄႉ။ ပိူၼ်ႈဝႃႈ ၽြႃး ၽြႃး ႁဝ်းၵေႃႈဝႃႈ ၽြႃး ၽြႃး ႁဝ်းဢမ်ႇႁူႉတႄႉတႄႉ။ မိူဝ်ႈလႂ်ႁဝ်းမႃးႁဵတ်းတူၺ်းၵၢၼ်တြႃး ၼင်ႈတူၺ်းၵၢၼ်တြႃးႁေ ႁဝ်းပွင်ႇၸႂ်တြႃးမႃးယဝ်ႉၼႆ ဢၼ်ၼႆႉ ႁဝ်းၸင်ႇတေႁူႉၸၵ်း ဢေႃႈ ၽြႃးပဵၼ်ၸဝ်ႈၼႆႉ ၵျေးၸူးယႂ်ႇတၢၼ်ႇၼႆႁေ ပုတ်ႉထေႃး လေႃးၵေ သမုပ္ပၼ်ႇၼေႃး ႁိတႃႇယ သပ်ႉပပႃႇၼိၼံၼႆ။ ဢေႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးဝႃႈၼႆ ၵျေးၸူးမၼ်း ယႂ်ႇၼိူဝ်လေႃးၵသတ်ႉတဝႃႇ တႄႉလူင်ႁွႆးၼႆ ၼႆႉ မၼ်းၸင်ႇတေႁူႉမႃးၼေႃႈ။ ၸင်ႇဝႃႈ ၸိူဝ်းသူၵေႃႈ ၽြႃးပဵၼ်ၸဝ်ႈၵေႃႈဝႃႈ ယေႃးထမ်ႇမံ ပသ်သတိ သေႃးမံ ပသ်သတိ၊ ယေႃးထမ်ႇမံ ၼ ပသ်သတိ သေႃးမံ ၼ ပသ်သတိ။ ၵေႃႉဢၼ်ဢမ်ႇႁၼ်တြႃးၼၼ်ႉ ဢမ်ႇႁၼ်ၵဝ်ၽြႃးဝႃႈ။ ၼႆႉ ဢမ်ႇႁၼ်ၽြႃးၸိူင်ႉႁိုဝ်ၼႆ ဢမ်ႇႁၼ်ၵျေးၸူးၽြႃးပဵၼ်ၸဝ်ႈ ဢမ်ႇႁၼ်သင်ၵေႃႈ မိူၼ်ၸိူင်ႉယေႃးၵီႇႁဝ်းၶဝ် ပေႃးဢမ်ႇပႆႇမႃးႁဵတ်းတူၺ်းၵၢၼ်တြႃး ထိုင်တီႈယွတ်ႈႁွတ်ႈတီႈပၢႆၼႆ ၵျေးၸူးၽြႃးပဵၼ်ၸဝ်ႈ ပဵၼ်မႃးၼႂ်းမိူင်းၵူၼ်းၼႆ ဢမ်ႇႁူႉ ၸွင်ႇတေႁူႉတႄႉတႄႉ။ ႁူႉၵျေးၸူးၽြႃးပဵၼ်ၸဝ်ႈၼႆ ပေႃးဢမ်ႇပႆႇႁဵတ်းၵၢၼ်တြႃး ထိုင်တီႈယွတ်ႈႁွတ်ႈတီႈပၢႆ ပေႃးၼႆၸိုင် ႁူႉၵျေးၸူးၽြႃးၼႆၵေႃႈ ႁူႉဢဝ်ၼႂ်းလိၵ်ႈၼႂ်းလၢႆးၵူၺ်း မၼ်းတဵမ်ႁူဝ်ပၢၵ်ႇ 100% ၼၼ်ႉ မၼ်းတဵမ်လႆႈ ၸွင်ႇတေတဵမ်လႆႈ။ မိူဝ်ႈလႂ်ႁဝ်းႁၼ်တြႃးပဵၼ်လူႉႁဝ်း ဢေႃႈ လွင်ႈဢၼ်ၼႆႉပဵၼ်သၽေႃးတြႃး ပဵၼ်လူႉလူႉ ပဵၼ်လူႉႁဝ်းသုတ်းၵႂႃႇ ပဵၼ်ၸၼ်ႉဢရိယႃႇၵႂႃႇယဝ်ႉ ပေႃးၼႆ ဢေႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈပေႃႇမႃးလႄႈ ႁဝ်းၸင်ႇႁူႉႁၼ်တြႃးဢၼ်ၼႆႉယူႇၼႆ ၵျေးၸူးၽြႃးပဵၼ်ၸဝ်ႈၼႆႉ ယႂ်ႇတႄႉလူင်ႁွႆးၼႆ ၼႆႉၸင်ႇတေႁူႉၸၵ်းၵျေးၸူးၽြႃးပဵၼ်ၸဝ်ႈ ၸင်ႇတေၼပ်ႉၼပ်ႉယမ်ယမ် ၼႂ်းဢူၵ်းၼႂ်းၸႂ်ၼႆႉ ၸင်ႇတေၼပ်ႉယမ်ဢႃႈ။ ပေႃးဢမ်ႇၼၼ်တႄႉၵေႃႈ ႁၼ်ပိူၼ်ႈဝႆႈၵေႃႈ ႁဝ်းၵေႃႈဝႆႈဝီႈဝႆႈဝီႈ ႁဵတ်းၼၼ်ၸွမ်းပိူၼ်ႈၵူၺ်း။ ၵျေးၸူးၽြႃးၵေႃႈ တေဢမ်ႇႁူႉတႄႉတႄႉ၊ ၵျေးၸူးတြႃးၵေႃႈ တေဢမ်ႇႁူႉတႄႉတႄႉ၊ ၵျေးၸူးသင်ႇၶႃႇၵေႃႈ ၸွင်ႇတေႁူႉတႄႉတႄႉ။ ဢမ်ႇႁူႉလႆႈတႄႉတႄႉ။ ၵွပ်ႈပိူဝ်ႈၼႆ ႁႂ်ႈႁူႉၸၵ်း မုၼ်ငဝ်းယတၼႃႇသၢမ်ၸဝ်ႈၼၼ်ႉၼႆ ႁဝ်းတေလႆႈႁဵတ်းသင်ၼႆ တူဝ်ၸဝ်ႈၵဝ်ႇ တေလႆႈႁဵတ်းၵၢၼ်တြႃး။ တူဝ်ၸဝ်ႈၵဝ်ႇ တေလႆႈႁဵတ်းသင်ၵေႃႈ ႁဵတ်းၵၢၼ်တြႃး။ ဢေႃႈ ၸွမ်းၼင်ႇသြႃႇသမႃးဝႃႈ ယိူၼ်ႉၵၼ်ၼႆႉ ၶၼ်ႇထီႇလႄႈ တူၺ်းလူမ်းၶဝ်ႈလူမ်းဢွၵ်ႇလႄႈ ယႅၵ်ႉတူၺ်းဝေႇတၼႃႇၼၼ်ႉ ႁႂ်ႈႁၼ်သၽေႃးပဵၼ်လူႉလႄႈ ဝေႇတၼႃႇၼႆႉ ယိူၼ်ႉလႆႈတၢၼ်ႇႁိုဝ်ၵေႃႈ ယိူၼ်ႉတူၺ်းလႄႈ ၼႆ ယိူၼ်ႉတူၺ်းၵျေးၸူးတြႃး ၵျေးၸူးၶၼ်ႇထီႇၼၼ်ႉ မၼ်းတေမီးမႃးၼႆ။ ပေႃးဝႃႈႁဝ်းဢမ်ႇယိူၼ်ႉတူၺ်းတႄႉတႄႉ ႁဝ်းဢမ်ႇႁဵတ်းၸွမ်းတႄႉတႄႉၼႆ ၵျေးၸူးတြႃးၵေႃႈ ႁဝ်းဢမ်ႇႁူႉလႆႈ။ ၸွင်ႇတေႁူႉလႆႈ။ ၵျေးၸူးသြႃႇသမႃးၼႆၵေႃႈ ဢမ်ႇႁူႉလႆႈ။ ၸွင်ႇတေႁူႉလႆႈ။ ပေႃးယေႃးၵီႇႁဝ်းဢမ်ႇႁဵတ်းတြႃးတႄႉတႄႉၼႆတႄႉ ၵျေးၸူးၸဝ်ႈသူႉၶမ်းၼႆၵေႃႈ သူဢမ်ႇႁူႉဝႆႉ ဢမ်ႇႁူႉလႆႈ။ ၼင်ႇၼႆ မႃးၸႂ်ႉၵၼ်ဝႃႈ ၼင်ႈယၢၵ်ႈႁိုင်ႁိုင် ယႃႇပေၼႆဝႃႈ လူဝ်ႇတၢႆဝႆႉၼႆ။ တၢင်ႇပွၵ်ႈၵေႃႈ မႃးထႅင်ႈဢဝ်ၶဝ်ၼႆ။ မိူဝ်ႈလႂ်ဝႃႈ တူၺ်းၵႂႃႇတႄႉတႄႉ ဢေႃႈ ၶဝ်ၸဝ်ႈဝႃႈၼႆ သြႃႇသမႃးဝႃႈဝႆႉၼႆ သင်ႇၶႃႇၸဝ်ႈၶဝ်ဝႃႈၼႆ ႁႂ်ႈယိူၼ်ႉဢဝ်ၼႃႇ ပဵၼ်ပုၼ်ႈတႃႇႁဝ်းလူင် ၸႂ်ႈတႄႉဢေႃႈၼႆ ၽွင်းမိူဝ်ႈၼၼ်ႉၼႆႉ ၸင်ႇတေႁူႉတႄႉဢေႃႈၼႃႇ။ ဢလူဝ်း ႁဝ်းၼႆႉ ယုမ်ႇယမ်ၼႆႉၼေႃႈ ၼႆႉမၼ်းပဵၼ်ဢပလႃႇဝႆႉၵၼ်ၼၼ်ႉၼႃႇ။ မိူဝ်ႈလႂ်ယၵ်ႉတူၺ်းတြႃး ႁဝ်းႁၼ်သၽေႃး ပဵၼ်ပဵၼ်လူႉလူႉ ၼႂ်းတူဝ်ႁဝ်း ယိူၼ်ႉလႆႈၶၼ်ႇထီႇႁဝ်း တဵမ်ထူၼ်ႈမႃး ႁဝ်းႁၼ်ပဵၼ်လူႉၸွတ်ႇ လွၼ်ႉတင်းတူဝ် သုတ်းၵႂႃႇၼိုင်ႈၵမ်း ႁႂ်ႈၶိုၼ်းပဵၼ်မႃးထႅင်ႈ ႁၼ်ယူႇသေႇသေႇ ဝႃႈၼႆၸိုင် ၼၼ်ႉ ပေႃးဝႃႈႁဝ်းႁၼ်တြႃးယဝ်ႉၼႆ ဢေႃႈ ၵျေးၸူးၽြႃးပဵၼ်ၸဝ်ႈမၼ်းၼၼ်ႉ ယႂ်ႇတႄႉဢေႃႈ၊ ၵျေးၸူးတြႃးတေႃႇၸဝ်ႈၼၼ်ႉ ယႂ်ႇတႄႉဢေႃႈ၊ ၵျေးၸူးသင်ႇၶႃႇၸဝ်ႈၼၼ်ႉ ယႂ်ႇတႄႉလူင်ဢေႃႈၼႆ ၸင်ႇတေႁူႉတႄႉတႄႉ တဵမ်တဵမ်ထူၼ်ႈထူၼ်ႈ။ ပေႃးဢမ်ႇပႆႇႁဵတ်းတြႃး ၵၢၼ်ဝိပသ်သၼႃႇ ဢမ်ႇပႆႇထူပ်းတြႃးၼၼ်ႉ ႁဝ်းၼႆႉပဵၼ်ပုတ်ႉထၽႃႇသႃႇၵေႃႈ ဢမ်ႇပႆႇၸႅတ်ႈ။ ၸွင်ႇတေဝႃႈၸႅတ်ႈ။ ပေႃးဢမ်ႇၸႂ်ႈပုတ်ႉထၽႃႇသႃႇၸႅတ်ႈၸႅတ်ႈ ပေႃးၼႆၵေႃႈ ႁဝ်းႁူႉၵျေးၸူးၽြႃးၵေႃႈ ႁဝ်းဢမ်ႇႁူႉဢၼ်ၸႅတ်ႈမၼ်း။ ၽြႃးပဵၼ်ၸဝ်ႈဝႃႈ ယေႃးထမ်ႇမံ ပသ်သတိ သေႃးမံ ပသ်သတိ။ ပေႃးဝႃႈႁၼ်ၽြႃးတြႃးယဝ်ႉၼႆၵေႃႈ မိူၼ်တင်းႁၼ်ၵဝ်ၽြႃးပဵၼ်ၸဝ်ႈယဝ်ႉၼႆ။ ပုၵ်ႉၵူဝ်ႇဢၼ်ႁၼ်တြႃးထူးၵႂႃႇၼၼ်ႉၼႆတႄႉ လွင်ႈလႂ်ၵေႃႈယဝ်ႉ ၶဝ်တိုၼ်းဢမ်ႇၽၢတ်ႇတြႃး ၶဝ်တိုၼ်းဢမ်ႇၽၢတ်ႇၽြႃး ၸႂ်ၶဝ်တိုၼ်းဢမ်ႇၽၢတ်ႇသြႃႇသမႃး တိုၼ်းဢမ်ႇၽၢတ်ႇၵုင်ႇၵျေးၸူးသင်ႇၶႃႇၸဝ်ႈၼႆ မၼ်းတေယုမ်ႇယမ်ၵႂႃႇ။ ၸၢတ်ႈၼႆႉၵူၺ်းဢမ်ႇၸႂ်ႈ ၵႂႃႇၽႅဝ်ထိုင်ၸၢတ်ႈတေမႃးၵေႃႈ သရၼၵုင်ႇၶဝ်ၼႆႉ မၼ်းတိုၼ်းဝႃႈဢမ်ႇလႅၵ်ႈလၢႆႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ၼႆႉယဝ်ႉ ၸင်ႇဝႃႈ ၵတၺ်ႇၺုတႃႇၼႆ ဢၼ်ႁူႉၸၵ်းၵျေးၸူးၼႆႉ ပဵၼ်မင်ႇၵလႃႇၼႆ ႁဝ်းလူဝ်ႇႁူႉၸၵ်းသင်ၼႆ လူဝ်ႇႁူႉၸၵ်းၵျေးၸူး ၽြႃး တြႃး သင်ႇၶႃႇ သြႃႇ ပေႃႈမႄႈၼႆ ႁဝ်းလူဝ်ႇႁူႉၸၵ်းၵျေးၸူးဢၼ်ၼႆႉ တႄႉတႄႉဝႃႈဝႃႈၼႆ။ ၸင်ႇဝႃႈၸိူဝ်း ယေႃးၵီႇႁဝ်းၶဝ် ၶႂ်ႈပဵၼ်ၵူၼ်းႁူႉၸၵ်းၵျေးၸူး ၶႂ်ႈပဵၼ်ၵူၼ်းမီးမင်ႇၵလႃႇ ဝႃႈၼႆၸိုင် ႁဝ်းတေလႆႈႁဵတ်းသင်ၼႆ တေလႆႈႁႃတြႃး တေလႆႈႁႃသင်ၵေႃႈ ႁႃတြႃး။ ႁႃတြႃးဢၼ်ၼၼ်ႉၼႆႉ ယူႇငၢႆႈငၢႆႈလူမ်လူမ်ႁေ ႁႃႁႂ်ႈမၼ်းလႆႈၼႆ ဢမ်ႇလႆႈလႆႈ။ ၸွင်ႇတေလႆႈလႆႈ ဢမ်ႇလႆႈလႆႈ။ ႁဝ်းလူဝ်ႇၶတ်းၸႂ် လူဝ်ႇမီးၶၼ်ႇထီႇ လူဝ်ႇမီးဝီႇရိယ လူဝ်ႇၵႆႉ ၸႂ်ႁဝ်းလူဝ်ႇဝႆး ၸႂ်သဵၼ်ႈလဵဝ် ၸႂ်ႁႃတြႃး။ ပေႃးႁဝ်းၼႆ ႁႃတြႃးမႃး ပွင်ႇၸႂ်မႃးတႄႉယဝ်ႉၼႆ ၵျေးၸူးသြႃႇသမႃးၼၼ်ႉ မၼ်းၸင်ႇတေယုမ်ႇယမ်တႄႉတႄႉ။ ပေႃးဢမ်ႇပႆႇၸိူင်ႉၼၼ်ၼႆတႄႉ မၼ်းဢမ်ႇယုမ်ႇယမ်လႆႈၼႃႇ။ ၵွပ်ႈပိူဝ်ႈၸိူင်ႉၼႆၼႆႉ ၸိူဝ်းသူၵေႃႈ ႁႂ်ႈပေႃးပဵၼ် ၵတၺ်ႇၺုတမင်ႇၵလႃႇၼၼ်ႉၼႆႉ ၸိူဝ်းသူၵေႃႈ လူဝ်ႇလႆႈႁူႉၸၵ်းၵျေးၸူးၼေႃႈ။ ၵျေးၸူးၽၢႆႇလေႃးၵီႇၵေႃႈယဝ်ႉ ၵျေးၸူးၽၢႆႇလေႃးၵုတ်ႉတရႃႇ ဢၼ်သုင်သုတ်းသေပိူၼ်ႈၼႆႉၵေႃႈယဝ်ႉၼႆႉ ႁဝ်းလူဝ်ႇလႆႈႁဵတ်းၵၢၼ်မၼ်း ႁဝ်းလူဝ်ႇလႆႈႁဵတ်းၸွမ်းၵၢၼ်ဝိပသ်သၼႃႇတြႃးၼႆႉ ၸွမ်းၼင်ႇမိူဝ်ႈၼႆႉ ၸဝ်ႈမႃးႁေႃးၼႄ မင်ႇၵလႃႇတြႃး မၢႆ 25 ၼႆႉ ၵတၺ်ႇၺုတႃႇၵျေးၸူး ၵတၺ်ႇၺုတႃႇမင်ႇၵလႃႇၼႆႉ ၸိူဝ်းသူၵေႃႈ ႁဝ်းၼႆႉၵေႃႈ ႁႂ်ႈလႆႈပဵၼ်ၵူၼ်းႁူႉၸၵ်းၵျေးၸူးႁေ ႁႂ်ႈလႆႈဢွၼ်ၵၼ်ၶတ်းၸႂ်ၵၢၼ်တြႃးၵႂႃႇၼႆႉၵေႃႈ ႁႂ်ႈလႆႈၸဵဝ်းထူပ်းၸဵဝ်းၺႃးၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈၶႃႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇယႃႇသတ်ႉတဝႃႇ ၼႂ်းသၸ်ႉၸဝလီႇ ဢၼၼ်ႇတသၸ်ႉၸဝလီႇ တင်းသဵင်ႈၵႅၼ်ႇၵေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈ ၵမ်ႇတႃႇ တင်းသဵင်ႈတင်းလူင်ၼႆႉ သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလီႇ ဢၼၼ်ႇတသၸ်ႉၸဝလီႇ တင်းသဵင်ႈ ၶႅၼ်းတေႃႈ ဢူမ်ဢူမ်သူမ်းသူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵၼ်ပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈတၢၼ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလီႇ ဢၼၼ်ႇတသၸ်ႉၸဝလီႇ တင်းသဵင်ႈ ၶႅၼ်းတေႃႈ ဢူမ်ဢူမ်သူမ်းသူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵၼ်ပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူမ်ႈတူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢင်ၽၢင်ဝႆႉ ၼႂ်းႁူဝ်ၸႂ်ႁဝ်းၶႃႈ တေႃႇတေႃႇႁွတ်ႈ တီႈၶျၢမ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢွၼ်ၵၼ်ၵူမ်ႈၵွမ်ႈၼွမ်းတၢမ်ၵၼ်တေႃႇ ဢေႃးၵႃႇသ တူၼ်ၵမ်းၸဝ်ႈၶူးဝႃး။ Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ.